ႁူဝ်ၶေႃႈ လွင်ႈၵၢၼ်မိူင်းၼႆႉ ၼႃႇ။ ၵွပ်ႈပိူဝ်ႈဝႃႈ ႁဝ်းဢုပ်ႇၵၼ် ၵမ်းၼႆႉ ပေႃးဝႃႈႁဝ်းဢုပ်ႇၵၼ်ၼႆ ႁဝ်းဢုပ်ႇၵၼ်ႁႂ်ႈပဵၼ်ႁူဝ်ၶေႃႈၵႂႃႇ။ မိူဝ်ႈၼႆႉ ႁဝ်းတေဢုပ်ႇၵၼ်လွင်ႈႁူဝ်ၶေႃႈၵၢၼ်မိူင်း။ ၵူၺ်းၼႃႇ ၵႂၢမ်းဝႃႈၵၢၼ်မိူင်းၼႆႉတႄႉ မၼ်းၵေႃႈၵႂၢင်ႈၶႂၢင်ၼႃႇလၢင်းဢေႃႈ။ ၵႂၢမ်းဝႃႈၵၢၼ်မိူင်း ဢၼ်ဝႃႈတႄႉသေၵေႃႈ ႁဝ်းဢဝ်ၵၢၼ်မိူင်းလွင်ႈဢုပ်ႉပိူင်ႇ လွင်ႈပူၵ်းပွင် လွင်ႈဢုပ်ႉပိူင်ႇၼႂ်းမိူင်း ၵၢၼ်ဢုပ်ႉပိူင်ႇၼႂ်းမိူင်း ပူၵ်းပွင်ၼႂ်းမိူင်းၼႆႉၵေႃႈ မၼ်းတေဢမ်ႇလိူဝ်လႆႈလွင်ႈပႃႇတီႇၵၢၼ်မိူင်း လွင်ႈတီႇမူဝ်ႇၶရေႇသီႇ လွင်ႈလိူၵ်ႈတင်ႈ လွင်ႈလိူၵ်ႈတင်ႈ ၸၼ်ႉမူႇဝၢၼ်ႈ ၸၼ်ႉဢိူင်ႇ ၸၼ်ႉၸႄႈဝဵင်း ၸၼ်ႉမိူင်းၼႆႉၶိုၼ်ႈမႃး တေပဵၼ်ၸိူင်ႉၼႆၶိုၼ်ႈမႃး။ ၵွပ်ႈပိူဝ်ႈၼၼ် ႁဝ်း တေႃႈလဵဝ်ၵေႃႈ ႁဝ်းတေမႃးဢုပ်ႇၵၼ်လွင်ႈၸိူဝ်းၼႆႉၼႃႇ။ ၵွပ်ႈပိူဝ်ႈဝႃႈ မၼ်းၵၢင်ႈလွတ်ႈလႆႈလွင်ႈၵၢၼ်မိူင်းၼႆႉ မၼ်းယၢၼ်လႆႈ ႁဝ်းၽၢတ်ႇယၢၼ်လွင်ႈၵၢၼ်မိူင်းၼႆႉ ဢမ်ႇလႆႈ။ ၵွပ်ႈပိူဝ်ႈၼၼ် ႁဝ်းၵေႃႈလူဝ်ႇလႆႈဢွၼ်ၵၼ်ႁဵၼ်းႁူႉ သိုဝ်ႈၽႂ်သိုဝ်ႈမၼ်း ၵမ်းဢိတ်းၵမ်းဢိတ်း။ ၵၢၼ်မိူင်းလႄႈၵူၼ်းမိူင်းၼႆႉ မၼ်းၽၢတ်ႇၵၼ်လႆႈ၊ ၵၢၼ်ဢုပ်ႉပိူင်ႇၼႆႉ မၼ်းၽၢတ်ႇၵၼ်လႆႈ၊ ၵၢၼ်သိုၵ်းၵေႃႈ မၼ်းၽၢတ်ႇၵၼ်လႆႈ။ မိူဝ်ႈမၼ်းၽၢတ်ႇၵၼ်လႆႈၼႆ ႁဝ်းၵေႃႈလူဝ်ႇႁဵၼ်းႁူႉ ႁဵဝ်းၵေႃႈ ဢၼ်လႂ်ၽိတ်း ဢၼ်လႂ်ထုၵ်ႇ ဢၼ်လႂ်ဢမ်ႇၸႂ်ႈ ဢမ်ႇၸႂ်ႈ ဢၼ်လႂ်ဢမ်ႇၶႅမ်ႉ ဢၼ်လႂ်ၶႅမ်ႉ ဢၼ်လႂ်မႄး ၼႆၵေႃႈ ႁႂ်ႈႁဝ်းၶႃႈ ပေႃးႁူႉတီႈၽိတ်းတီႈထုၵ်ႇ ႁဵဝ်းၵေႃႈ ႁဝ်းဢဝ်မႃးဢုပ်ႇၵၼ် လွင်ႈၵၢၼ်မိူင်း။ ဢေႃႈၶႃႈ မိူဝ်ႈၼႆႉၵေႃႈ ႁဝ်းၶႃႈတေဢုပ်ႇၵၼ် ပရတဵၼ်း ႁူဝ်ၶေႃႈလွင်ႈၵၢၼ်မိူင်းၼႆႉ။ ၵၢၼ်မိူင်းၵေႃႈ မၼ်းမီးလၢႆမဵဝ်း ၸိူင်ႉဝႃႈၼၼ်ၼႃႇ။ မိူဝ်ႈၼႆႉၵေႃႈ ႁဝ်းတေဢဝ်လွင်ႈပႃႇတီႇၵၢၼ်မိူင်း လွင်ႈဢုပ်ႉပိူင်ႇၵၼ်ၼႂ်းမိူင်း ဢဝ်ၸိူဝ်းၼႆႉမႃးလၢတ်ႈၼႄၵၼ်လီၵႂႃႇ။ ၵွပ်ႈဝႃႈ မၼ်းတေလႆႈႁူႉ ၵူၼ်းႁဝ်း ၵူၼ်းၽၢၼ် ၵူၼ်းမီး ၵူၼ်းၵူႈၸၼ်ႉၸၼ်ႉၼၼ်ႉ တေလႆႈၽိုၵ်းမႃးၶႃႈ။ ၵၢၼ်ဢုပ်ႉပိူင်ႇၵၢၼ်မိူင်းၼႆႉ ဢုပ်ႉၵၼ်ၸိူင်ႉႁိုဝ်ၶိုၼ်ႈမႃး ပူၵ်းပွင်ၸိူင်ႉႁိုဝ်ၶိုၼ်ႈမႃး တူၺ်းထိုင်ၸိူင်ႉႁိုဝ်ၵၼ်ၶိုၼ်ႈမႃး လူဝ်ႇလႆႈ ၵူၼ်းၼႂ်းမိူင်း မိူင်းၼိုင်ႈၼႆႉ လူဝ်ႇလႆႈယူႇႁူမ်ႈၵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ တေလႆႈမီးမၢႆမီႈ ဢုပတေႇၸိူင်ႉႁိုဝ် ဢုပ်ႉပိူင်ႇၵၼ်ၵႂႃႇ တင်ႈတႄႇၸၼ်ႉမူႇဝၢၼ်ႈ တေႃႇထိုင်ၸၼ်ႉဢိူင်ႇ ၸၼ်ႉၸႄႈဝဵင်း ၸၼ်ႉၸႄႈတွၼ်ႈ ယဝ်ႉၵေႃႈ မိူင်းတင်းသဵင်ႈ တေလႆႈႁဵတ်းႁိုဝ်ၼႆ ဢၼ်ၼႆႉ ႁဝ်းၶႃႈလူဝ်ႇမေႃႁဵၼ်းႁူႉ။ ယဝ်ႉၵေႃႈ ဝၼ်းၼိုင်ႈမႃး ႁဝ်းမီး သုၼ်ႇတႃႇတေၶဝ်ႈႁဵတ်း သုၼ်ႇတႃႇတေလိူၵ်ႈတင်ႈ သုၼ်ႇတႃႇတေႁဵတ်းၵူႈမဵဝ်း ႁဝ်းတေႁဵတ်းႁိုဝ်ၶိုၼ်ႈ ၸွမ်းၶၼ်ႈၸွမ်းတွၼ်ႈ ႁဝ်းတေႁူႉၸွမ်းၶၼ်ႈၸွမ်းတွၼ်ႈ ဢၼ်ၼႆႉ ႁဝ်းႁဵတ်းၵေႃႈလီ ႁဝ်းဢမ်ႇႁဵတ်းၵေႃႈလီ ႁဝ်းၵေႃႈတိုၼ်းတေလႆႈသႂ်ႇဢႃႈ ႁဝ်းၵေႃႈတိုၼ်းတေလႆႈၵၢင်ႈယၢၼ်မၼ်းလႆႈဢႃႈ။ ဢၼ်ပိူၼ်ႈႁဵတ်းၼႆၵေႃႈ ႁဝ်းၵေႃႈတိုၼ်းတေလႆႈသႂ်ႇ ႁဝ်းတေလႆႈၸွႆႈ ႁဝ်းတေတိုၼ်းတေလႆႈသႂ်ႇယၢင်ႇသႂ်ႇၶွၼ်ႇ ဢၼ်ၵၢၼ်မိူင်းၼၼ်ႉ ယဝ်ႉၶိုၼ်းဢဝ်မႃးပူၵ်းပွင်ၼႂ်းဝၢၼ်ႈႁဝ်းမိူင်းႁဝ်းၼႆၼၼ်ႉၼႃႇ မၼ်းတိုၼ်းပဵၼ်ၸိူင်ႉၼၼ်ၵူၺ်း။ ပေႃးလွင်ႈဢုပ်ႉပိူင်ႇမိူင်းၼႆႉ ဝႃႈမိူင်းလႂ်ၵေႃႈလႆႈဢႃႈ ၵေႃႈလီဢႃႈၼႃႇ။ ပိူၼ်ႈတိုၼ်းၵဵပ်းဢဝ် ၶွၼ်ႇတီႈၵူၼ်းမိူင်းၼႆႉႁေ ၶွၼ်ႇတီႈၶွမ်ႇပၼီႇၶဝ်ႁေ ၶွၼ်ႇတီႈလၢႆးလႆႈၶွင်မိူင်းၼၼ်ႉ ၶိုၼ်းဢဝ်မႃးပူၵ်းပွင်ပၼ်ၼႂ်းမိူင်း ၼႂ်းမိူင်းၸဝ်ႈၶဝ် ၽႂ်ၽႂ်မၼ်းမၼ်း ၼႆ ပိူၼ်ႈၵေႃႈၶိုင်ၸိူင်ႉၼၼ်။ ၵွပ်ႈပိူဝ်ႈၼၼ် ႁဝ်းၵေႃႈလူဝ်ႇမႃးႁဵၼ်းႁူႉလွင်ႈၸိူဝ်းၼႆႉ သိုပ်ႇၽႂ်သိုပ်ႇမၼ်းၼႆ။ ပေႃးၼၼ် ႁဝ်းၶႃႈတေတႄႇလွင်ႈ ပေႃးၵၢၼ်မိူင်းၼႆႉ မၼ်းၵေႃႈ လွင်ႈၵဵဝ်ႇၵပ်းလွင်ႈတီႇမူဝ်ႇၶရေႇသီႇ လွင်ႈဢႃႇၼႃႇသိၼ် လွင်ႈၸိူဝ်းၼႆႉၶိုၼ်ႈမႃးၼႃႇ ႁဝ်းၵေႃႈတေလႆႈႁဵတ်းၸိူင်ႉၼၼ်ၼႃႇ။ ပႃႇတီႇၵၢၼ်မိူင်းၼႆႉ ၵွပ်ႈပိူဝ်ႈမိူင်းၼႆႉ မၼ်းတေမီးပိူင်မၼ်းၵွၼ်ႇ တေမီးဢုပတေႇ ပိူင်ပိုင်းမိူင်း ဢၼ်ဝႃႈၼၼ်ႉၼႃႇ ဢၶေႇၶၢမ်ႇဢုပတေႇ ဢၼ်ဝႃႈၼၼ်ႉၼႃႇ မၼ်းတေလႆႈမီးဢၼ်ၼၼ်ႉၶိုၼ်ႈမႃးၵွၼ်ႇ မၼ်းတေလႆႈမီး ရတ်ႉထထမ်ႇမၼုၼ်း ဢၼ်ဝႃႈထႆးဝႃႈၼၼ်ႉ မၼ်းတေပဵၼ်မၢႆမီႈဢၼ်သုင်သုတ်းဢႃႈ ဢၼ်ၼၼ်ႉ ဢၼ်သုင်သုတ်း ပိူၼ်ႈမၢႆမီႈၼၼ်ႉ တေလႆႈမီးဢၼ်ၼႆႉၶိုၼ်ႈမႃး။ ပေႃးဢၼ်မီးၼႆႉၶိုၼ်ႈမႃးၼႆၵေႃႈ ႁဝ်းတေမႃးပဵၼ်မၢႆမီႈဢၼ်ဢွၼ်ႇ ဢၼ်ဢိတ်းမၼ်း ဢၼ်ယွႆႈ ဢၼ်ယမ်ႉမၼ်းၼႆ မၼ်းၵေႃႈတေလုၵ်ႉတီႈမၢႆမီႈလူင်ၼႆႉမႃးဝႆႉ။ ယဝ်ႉၵေႃႈ ႁဝ်းၶိုၼ်းမႃးၽႄဢွၵ်ႇ ဢၼ်ယွႆႈ ဢၼ်ယမ်ႉမၼ်းၼႆ ဢၼ်ၼႆႉ ႁဝ်းၵေႃႈလူဝ်ႇလႆႈႁူႉဝႆႉ ဢၼ်ယွႆႈ ဢၼ်ယမ်ႉၼႆႉ မႃးၽႄမႃးတီႈမၢႆမီႈလူင်ၼႆႉလႄႈ ဢုပတေႇဢၼ်လူင်ၼႆႉလႄႈ ယဝ်ႉၵေႃႈ မႃးၽႄယွႆႈ ဢၼ်ယမ်ႉ ႁႂ်ႈမႃးဢုပ်ႉပိူင်ႇၵၼ်ၸွမ်း ၼႂ်းဝၢၼ်ႈၼႂ်းမိူင်းႁဝ်း။ ဢၼ်ၼႆႉ ႁဝ်းၶႃႈလူဝ်ႇလႆႈႁူႉ။ မိူဝ်းၼႃႈမႃး မိူင်းႁဝ်းလႆႈပဵၼ်ၸိူင်ႉၵႃႈၵေႃႈယဝ်ႉဢႃႈ ပဵၼ်မိူင်းႁူမ်ႈတုမ်ၵႂႃႇ ၸိူင်ႉဢၼ်ပၵ်းၵဝ်ႇပိူင်ၵဝ်ႇၵေႃႈလီဢႃႈ ပဵၼ်မႃးၾႅတ်ႇတရႄႇ ၸႅတ်ႈၸၢင်ႇဢၼ်ဝၢင်းၵေႃႈလီဢႃႈ ပဵၼ်မႃးမိူင်းလွတ်ႈလႅဝ်း သဝ်းၶွင် သိုဝ်ႈၽႂ်သိုဝ်ႈမၼ်းၵေႃႈလီဢႃႈ မၼ်းတိုၼ်းတေလႆႈမီးဢႃႈ ဢုပတေႇ ပိူင်ပိုင်းမိူင်းၼႆႉ တိုၼ်းတေလႆႈမီးဢႃႈ။ ပေႃးမီးၼႆ ႁဝ်းၵေႃႈတိုၼ်းတေလႆႈႁဵၼ်းႁူႉ။ ၵွပ်ႈပိူဝ်ႈၼၼ် ႁဝ်းမႃးႁဵၼ်းႁူႉၵၼ်လွင်ႈၸိူဝ်းၼႆႉ။ ပေႃးႁဝ်းတေမႃးဢုပ်ႇလွင်ႈၵၢၼ်မိူင်းၼႆ ပေႃးဢမ်ႇပႆႇမီးဢုပတေႇ ပိူင်ပိုင်းမိူင်းဢၼ်ငဝ်ႈမၼ်းႁေ မၼ်းၵေႃႈဢမ်ႇၸၢင်ႈဢုပ်ႇထိုင်တီႈထိုင်လႅၼ်ၼၼ်ႉၼႃႇၼႃႇ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈယဝ်ႉ ပၢၼ်ဢုပ်ႉပိူင်ႇၼႆႉတႄႉ မၼ်းတိုၼ်းတေလႆႈမီးလၢႆးလိူၵ်ႈတင်ႈ လၢႆးတီႇမူဝ်ႇၶရေႇသီႇ လၢႆးလိူၵ်ႈၵၼ်ၶိုၼ်ႈမႃး ပဵၼ်ႁဵတ်းၸိူင်ႉႁိုဝ် ပဵၼ်ၶၼ်ႈပဵၼ်တွၼ်ႈ ဢၼ်ၼႆႉတိုၼ်းတေလႆႈမီးဢႃႈ။ ပိူင်မိူင်းဢုပ်ႉပိူင်ႇၸိူင်ႉႁိုဝ်ၵေႃႈ တိုၼ်းတေလႆႈမီးဢႃႈ။ ၵွပ်ႈပိူဝ်ႈဝႃႈ ၵၢၼ်တႃႇတေဢုပ်ႉပိူင်ႇမိူင်းမိူဝ်ႈလဵဝ်ၼႆႉ မၼ်းပဵၼ်လၢႆးတီႇမူဝ်ႇၶရေႇသီႇၼႆႉ လီတီႈသုတ်းၼႆႉၼႃႇ မိူဝ်ႈလဵဝ်ၼႆႉၼႃႇ။ ၶႂ်ႈဝႃႈ တီႇမူဝ်ႇၶရေႇသီႇ ဢၼ်ဝႃႈၼႆႉ မၼ်းၸႂ်ႈ ပေႃးတီႇမူဝ်ႇၶရေႇသီႇ မိူင်းမၼ်းတူၵ်းပဵၼ်ၸိူင်ႉၼႆ တီႇမူဝ်ႇၶရေႇသီႇ မိူင်းၼႆႉ ပဵၼ်ၸိူင်ႉၼႆ မၼ်းလီ ၶေႃႈလီၸိူင်ႉၼႆ ၶေႃႈသဵၸိူင်ႉၼႆၼႆႉ မၼ်းၵေႃႈမီးယူႇၽွင်ႈ။ ၵူၺ်းၵႃႈ ဢၼ်ပိူင်တႄႉတႄႉမၼ်းတႄႉ မၼ်းယူႇတီႈႁဝ်းတေႁဵတ်း မၢႆမီႈပိုင်းမိူင်း ဢၼ်တေမႃးဢုပ်ႉႁဝ်းၼၼ်ႉၼႃႇ။ ဢၼ်ႁဝ်းတေမႃးႁဵတ်းၼၼ်ႉၼႃႇ မၼ်းတေလီၸိူင်ႉႁိုဝ် ဢမ်ႇလီၸိူင်ႉႁိုဝ် ယူႇတီႈမၢႆမီႈလူင်ႁဝ်းၼၼ်ႉၵူၺ်း၊ ယူႇတီႈပိူင်ပိုင်းလူင်ႁဝ်းၼၼ်ႉၵူၺ်း။ ႁဝ်းတေတႅမ်ႈမႃးၸိူင်ႉႁိုဝ်ၼႃႇ။ ပေႃးဢၼ်ၵႂၢင်ႈၵႂၢင်ႈၵေႃႈ တီႇမူဝ်ႇၶရေႇသီႇ ဢၼ်ဝႃႈၵေႃႈ မၼ်းႁဵတ်းႁႂ်ႈၵူၼ်းမိူင်းတင်းၼမ် လိူၵ်ႈၶိုၼ်ႈမႃး ႁႂ်ႈမႃးပဵၼ်ၶုၼ်ၼႆလႄႈ မႃးဢုပ်ႉပိူင်ႇ ႁဵတ်းၸွမ်း ပိူင်ပိုင်းမိူင်း မၢႆမီႈမိူင်း ဢၼ်ႁဝ်းမီးၼၼ်ႉ ႁဵတ်းၼၼ်ၵူၺ်းလႄႈ။ လွင်ႈၵႃႉလွင်ႈၶၢႆတေႃႇမိူင်း လွင်ႈတေပဵၼ်ၸဝ်ႈဢလၢင်းၼႆႉ ဢမ်ႇၸဝ်ႈဢလၢင်းၼႆႉ တေၶဝ်ႈမႃးယၢပ်ႇ ၶဝ်ႈမႃးငၢႆႈ ဢၼ်ၼၼ်ႉ မၼ်းယူႇတီႈၼႂ်းဢုပတေႇ ဢၼ်ႁဝ်းႁဵတ်းဝႆႉ ဢၼ်ၸဝ်ႈၶွင်မိူင်းၼၼ်ႉ ႁဵတ်းဝႆႉၵူၺ်း။ ဢၼ်ၼၼ်ႉ မၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈဝႃႈ မၼ်းမီးသုၼ်ႇလီလိူဝ် ဢႃႇၼႃႇသိၼ်ၼၼ်ႉၼႃႇ။ မိူဝ်ႈလဵဝ်ၼႆႉ ပဵၼ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၼၼ် ႁဝ်းၵေႃႈလူဝ်ႇႁဵၼ်းႁူႉဢၼ်ၼႆႉ။ ပေႃးႁဵၼ်းႁူႉဢၼ်ၼႆႉ ႁဝ်းလူဝ်ႇလႆႈႁဵၼ်းႁူႉၸိူင်ႉႁိုဝ်လႃႇၼႆ ပႃႇတီႇၼႃႇ ပႃႇတီႇၵၢၼ်မိူင်း တေပဵၼ်ၸိူင်ႉႁိုဝ်လႃႇၼႆႉ ၼႂ်းဢုပတေႇႁဝ်းၵေႃႈ လူဝ်ႇမီးဝႆႉ ပေႃးႁဝ်းၶဵၼ်ပိူင်ပိုၼ်းမိူင်းမႃး လူဝ်ႇမီးၼႃႇ လူဝ်ႇမီးၽၢႆႇလိူၵ်ႈတင်ႈ ၽၢႆႇလိူၵ်ႈၶုၼ်မိူင်း တေလႆႈမႃးဢုပ်ႇပိူင်ႇမိူင်း ႁဵတ်းလွင်ႈမိူင်းၼႆႉ ပိူၼ်ႈႁဵတ်းႁိုဝ်မႃးၼႆႉ တေလႆႈတင်ႈပႃႇတီႇ ၵၢၼ်တင်ႈပႃႇတီႇၼႆႉ တေလႆႈႁဵတ်းႁိုဝ် တေလႆႈမီးမၢႆမီႈသီးၵၢၼ်ၸိူင်ႉႁိုဝ်ၼႆႉ ပေႃးထိုင်မႃး မိူဝ်ႈၼၼ်ႉ ႁဝ်းၵေႃႈလူဝ်ႇလႆႈႁူႉၼႃႇ။ ၵွပ်ႈပိူဝ်ႈၼၼ် ဝၼ်းဝၼ်းၼႆႉ ႁဝ်းၵေႃႈလူဝ်ႇႁဵၼ်းႁူႉလွင်ႈၼႆႉၼႃႇ။ ပႃႇတီႇၼႆႉ တိုၼ်းတေလႆႈႁဵၼ်းႁူႉလွင်ႈၼႆႉ။ ၵၢၼ်မိူင်းဢၼ်ဝႃႈၼႆႉ တိုၼ်းတေလႆႈမီးပႃႇတီႇၵမ်းလဵဝ်၊ ပေႃးဢမ်ႇမီးပႃႇတီႇ မၼ်းၸၢင်ႈတေလီလႆႈလူး။ ၶွမ်ႇမိဝ်ႇၼိတ်ႉၵေႃႈ မီးပႃႇတီႇဢႃႈ၊ ပႆႇၶွမ်ႇမိဝ်ႇၼိတ်ႉ မီးပႃႇတီႇလဵဝ်ၼၼ်ႉၼႃႇ။ မၼ်းပႃႇတီႇလဵဝ် ဢုပ်ႉပိူင်ႇၵႂႃႇတိၵ်းတိၵ်းၼၼ်ႉၼႃႇ။ မိူၼ်ၼင်ႇ ၶႄႇၶဝ် ဝႅတ်ႉၼၢမ်းၶဝ်ၼႆႉ မၼ်းပဵၼ်ပႃႇတီႇလဵဝ်ၵူၺ်းလႄႈၼၼ်ႉ။ ၵူဝ်းရီးယႃးႁွင်ႇၶဝ်ၼႆႉၵေႃႈ ပႃႇတီႇလဵဝ်ၵူၺ်းလႄႈ ၼၼ်ႉၵေႃႈ ပဵၼ်ပႃႇတီႇၶဝ်ယဝ်ႉ။ ၵူၺ်းၼႃႇ လၢႆးလိူၵ်ႈတင်ႈၶဝ်ၵေႃႈ မီးၸိူင်ႉႁိုဝ်ၸိူင်ႉႁိုဝ်ၼႆ ၶဝ်ပဵၼ်ထႅင်ႈမဵဝ်း။ ဢၼ်ၼၼ်ႉ မၼ်းပဵၼ်ထႅင်ႈမဵဝ်း။ ဢၼ်တီႇမူဝ်ႇၶရေႇသီႇၼႆႉ မၼ်းပဵၼ်ထႅင်ႈမဵဝ်းၼႆ။ ၵူၺ်းၵႃႈ မၼ်းတိုၼ်းတေလႆႈပဵၼ်ပႃႇတီႇ ဢၼ်ၼၼ်ႉပဵၼ်ပႃႇတီႇၶွမ်ႇမိဝ်ႇၼိတ်ႉၼႆႉၼႃႇ ဢူဝ်ႇၶေႇၵေႃႈ ပေႃးပဵၼ်တီႇမူဝ်ႇၶရေႇသီႇၼႆႉ ပႃႇတီႇၼႆႉ ၽႂ်ၶႂ်ႈတင်ႈတင်ႈ ၽႂ်ၶႂ်ႈတင်ႈတင်ႈ ႁဝ်းလူဝ်ႇႁဵတ်းၸွမ်းပိူင်တီႈဢၼ်ၶဝ်တႅမ်ႈမႃးဝႆႉ ဢၼ်တီႈၶွမ်ႇမိသျိၼ်ႇၶဝ်ႁဵတ်းမႃးဝႆႉ ၶၼၵမ်ႇမၵၢၼ်ၵၢၼ်လိူၵ်ႈတင်ႈ ပိူၼ်ႈမီးပိူင်မၼ်းဝႆႉၼႃႇ တႃႇတေႁဵတ်းပဵၼ်ပႃႇတီႇၼႆႉ တေလႆႈႁဵတ်းႁိုဝ်ၼႆ။ ပေႃးမိူၼ်ၸိူင်ႉမိူင်းထႆးၼႆႉ ပိူၼ်ႈတေၸူးၵၼ်ၼႃႇ တႃႇတေႁဵတ်းပႃႇတီႇၼႆႉ တေလႆႈၸူးၵၼ်ဝႃႈ ၵူၼ်းဢၼ်တေၶႂ်ႈႁဵတ်းၵၢၼ်မိူင်းၼၼ်ႉ ဢၼ်မီးၸႂ် ၶႂ်ႈႁဵတ်းၵၢၼ်မိူင်း ဢၼ်မီး ပေႃႇလသီႇမိူၼ်ၵၼ် ၶႂ်ႈလႆႈၶႂ်ႈပဵၼ်မိူၼ်ၵၼ် ဢုတုမ်ၵၢၼ်မိူၼ်ၵၼ် မႃးႁူမ်ႈၵၼ် ဢမ်ႇတႅမ်ႇၵႂႃႇ 500 ၵေႃႉဢႃႈ ၼႃႇ။ ၼႂ်းမၢႆမီႈ ပိူင်ပိုၼ်းမိူင်းထႆး ဢၼ်ႁဵတ်းဢွၵ်ႇမႃး မိူဝ်ႈပီ 60 ၼၼ်ႉၼႃႇ 60 ပူၼ်ႉမႃး 7 ပီၼၼ်ႉၼႃႇ တေလႆႈမီးၵူၼ်း 500 ၵူၼ်း 500 ၵေႃႉၼႆႉ တႃႇတေမႃးၸတ်းတင်ႈပႃႇတီႇၵၢၼ်မိူင်းၼႆႉ ႁဵတ်းပၢင်ၵုမ်ၵၼ်ၼႆႉ တေဢမ်ႇလႆႈတႅမ်ႇလိူဝ်ၶိုင်ႈၼိုင်ႈ 250 ၵေႃႉ တေဢမ်ႇလႆႈတႅမ်ႇလိူဝ် 250 ၵေႃႉ ဢၼ်မႃးႁူမ်ႈၵၼ်ႁဵတ်းပႃႇတီႇၼႆႉ တင်ႈပႃႇတီႇၶိုၼ်ႈမႃးၼႆႉ ၼႆႉၶတ်းမႃးတင်ႈတႄႇၼၼ်ႉၼႃႇ ဢဝ်ၵူၼ်းၼမ်ၼမ်ႁႂ်ႈတဵဝ်းၼၼ်ႉ တဵဝ်းငဝ်းၶိုၼ်ႈမႃးၵမ်းလဵဝ်ဢႃႈ။ တႃႇတေတင်ႈပႃႇတီႇၼႆႉ တေလႆႈ ၶႂ်ႈလႆႈၶႂ်ႈပဵၼ်မိူၼ်ၵၼ် ဢုတုမ်ၵၢၼ်မိူၼ်ၵၼ် ၼႃႇ ဢုတုမ်ၵၢၼ်ဝၢင်းဝႃႈၶဝ် ၼၼ်ႉၼႃႇ ၶႂ်ႈလႆႈၶႂ်ႈပဵၼ်မိူၼ်ၵၼ်ၼႆၼၼ်ႉၵေႃႈ ဝႃႈၼၼ်လႄႈလႃႈ ႁႂ်ႈမႃးႁူမ်ႈၵၼ် တႃႇတေႁဵတ်း ပဝ်ႉမၢႆသုင်သုတ်းၶွင်ၵၢၼ်တင်ႈပႃႇတီႇၼႆႉ တႃႇတေပဵၼ်တမ်ႇမတႃႉၵမ်းလဵဝ် တႃႇတေပဵၼ်ဝုၼ်ႇၸီးၶျူဝ်းၵမ်းလဵဝ်ၼႃႇ သုင်သုတ်းၼႆႉ ပေႃးလိူၵ်ႈတင်ႈပေႉ ၼမ်လိူဝ်ပိူၼ်ႈမူတ်း။ ပေႃးဝႃႈၼင်ႇဝႃႈ တႅၼ်းၽွင်းမီးၵႃႈမီး 500 ၼႆ ပေႃးမီး 250 ၶိုၼ်ႈလိူဝ်ၼႆ မၼ်းပဵၼ်ၵူၼ်းၽၢႆႇၸတ်းတင်ႈဢသူဝ်းယႃးၵမ်းလဵဝ်ၼၼ်ႉ လူင်ပွင်ၸိုင်ႈၵမ်းလဵဝ်ၼၼ်ႉ ပဵၼ်ၸိူင်ႉၼၼ်ၼႃႇ။ ပိူၼ်ႈဢဝ်ၵူၼ်းတင်းၼမ်မႃး ဢဝ်တင်းၼမ်မႃးၶိုၼ်ႈဢႃႈ တိၵ်းတိၵ်းၼၼ်ႉၼႃႇ။ တေလႆႈတင်ႈၸိူင်ႉၼၼ် မိူဝ်ႈၵႆႈပႃႇတီႇ ပေႃးတေတင်ႈပႃႇတီႇၼႆ မိူၼ်ၸိူင်ႉၵူတ်းမၢႆ မၢႆမီႈထႆးမိူဝ်ႈလဵဝ်ၼႆႉ 500 ဢၼ်ၸတ်းတင်ႈၼၼ်ႉ မႃးပဵၼ် 500 ၵေႃႈ ဢမ်ႇပဵၼ် မႃးၶိုင်ႈၼိုင်ႈၼၼ်ႉၼႃႇ ၶိုင်ႈၼိုင်ႈလိူဝ်လိူဝ်ၼၼ်ႉၼႃႇ တႃႇတေမႃးၸတ်းတင်ႈၼၼ်ႉ တႃႇတေၸတ်းတင်ႈၼၼ်ႉ တေလႆႈၸတ်းတင်ႈၸိူဝ်းလၢႆလၢႆလႃႇၼႆ တေလႆႈမီးႁူဝ်ၼႃႈၼၼ်ႉၼႃႇ ႁူဝ်ၼႃႈပႃႇတီႇၼႆႉၼၼ်ႉၼႃႇ ႁူဝ်ၼႃႈၽၵ်ႉၼႆႉၼၼ်ႉၼႃႇ ပႃႇတီႇၶွင်သွင်ႇဢၼ်ဝႃႈၼၼ်ႉၼႃႇ ၽၢႆႇမၢၼ်ႈဝႃႈၼၼ်ႉၼႃႇ ပႃႇတီႇၶွင်သွင်ႇၼႆႉ မၼ်းၸၢင်ႈၼႆႉ ႁူဝ်ၼႃႈၼႃႇ တေလႆႈမီးႁူဝ်ၼႃႈ တေဢွၼ်ၵၼ်လိူၵ်ႈတင်ႈႁူဝ်ၼႃႈၼႃႇ ပေႃးလိူၵ်ႈတင်ႈႁူဝ်ၼႃႈ တေလႆႈလိူၵ်ႈႁင် တေလႆႈလိူၵ်ႈ เลขาธิการพรรคၼႆႉၼႃႇ ဝႃႈထႆးၵေႃႈ တင်းမၢၼ်ႈၵေႃႈ ပႃႇတီႇဢတူၺ်းယိမူးၼၼ်ႉၼႃႇ ဢတူၺ်းယိမူးၼႆႉ ပႃႇတီႇဢတူၺ်းယိမူးၼၼ်ႉ တေလႆႈလိူၵ်ႈတင်ႈၸိူင်ႉၼၼ်ၶိုၼ်ႈမႃးႁေ ႁေလၼ်ႇယိၵ်ႉၼႆႉၵေႃႈ ပၼ်ႇတႃႇယေးမူးၼႆႉၼႃႇ ပၼ်ႇတႃႇယေးမူးၼႆႉ မၼ်းၸၢင်ႈ တေလႆႈမီးၸိူင်ႉၼႆမိူၼ်ၵၼ်ၼႃႇ မၼ်းဢမ်ႇပိူင်ႈၵၼ် တေလႆႈမီးၼၢႆးထပဵၼ်းႁေ ပႃႇတီႇမၢတ်ႈပုင်ႇတိၼ်ဢယႃႇသီႇၼႆႉ တေလႆႈမီးမႃးၸိူင်ႉၼႆႁေ တေလႆႈမီး ၵမ်ႇမၵၢၼ်ပေႃးရိႁၢၼ်ပႃႇတီႇၼႆႉၵေႃႈ ၼႆႉ ပႃႇတီႇပႃႇႁူဝ် ဢလုၵ်ႈဢမူႉသွင်ႇၼႆႉ တေလႆႈမီးၸိူင်ႉၼႆဢႃႈ တေလႆႈမီးၸိူင်ႉၼႆ ပဵၼ်ႁႅင်းၸေႈၸုင်ႇၸုင်ႇ လူဝ်ႇႁဵတ်းၸိူင်ႉၼၼ် ႁူဝ်ယဝ်ႉ ယၢမ်းမီးထႅင်ႈ ဢၼ်ၼႆႉ ႁဝ်းလၢတ်ႈၼႆႉ ဢၼ်ၵႅမ်ႈၵႅမ်ႈမၼ်းၵႂႃႇ တေလႆႈမီးၸိူင်ႉၼၼ်ၼႃႇ။ ယဝ်ႉၵေႃႈ ၵမ်းၼႆႉ ႁဝ်းတေလႆႈတင်ႈၵႂႃႇ ပိၵ်ႇယွႆႈမၼ်း မီးၸိူင်ႉၼႆ မီးထႅင်ႈၼမ်ၼႃႇ ၸိူင်ႉၼၼ် မီးထႅင်ႈၼမ်ၼႃႇ လွင်ႈႁဵတ်းပႃႇတီႇၼႆႉ ၵွပ်ႈပိူဝ်ႈၼၼ် လွင်ႈပႃႇတီႇၼႆႉ သူၸဝ်ႈယႃႇပေၵႂႃႇၵၢင်ၵၼ် ပေႃးပိူၼ်ႈတင်ႈမီးသွင်ဢၼ် သၢမ်ဢၼ် သီႇဢၼ် ႁႃႈဢၼ်ၼႆႉ လူဝ်ႇပဵၼ်ဢၼ်လဵဝ် လူဝ်ႇပဵၼ်ဢၼ်လဵဝ်ၼႆႉ မၼ်းၸႂ်ႈၸိူင်ႉၼၼ် လူဝ်ႇၸိူင်ႉၼၼ် မီးၼမ်ၵႃႈၵေႃႈလီၵႃႈၼၼ်ႉၼႃႇ ၼႃႇ မီးၼမ်ၵႃႈလီၵႃႈၼၼ်ႉၼႃႇ မၼ်းပွၵ်ႈမႃး ၵူၼ်းႁဝ်းယူႇလၢႆလၢႆ လုၵ်ႉၶိုၼ်ႈမႃးႁဵတ်းၵၢၼ်မိူင်းၵူၺ်းၼႃႇ။ မိူဝ်ႈမၼ်းလုၵ်ႉၶိုၼ်ႈမႃးႁဵတ်းၵၢၼ်မိူင်းၼႃႇ မၼ်းလီဢလူးၼၼ်ႉ ၶႅၼ်းၼႆႉ မၼ်းလုၵ်ႉမႃး ပေႃးလုၵ်ႉမႃးၼႆႉ ၵေႃႈလီ ႁဝ်းလီၶႂ်ႈႁဵတ်းၸိူင်ႉၼၼ်ၸိူင်ႉၼႆ မီးႁဝ်း ၵူၼ်း 400-500 500-600 ႁဝ်းလီၶႂ်ႈပဵၼ်ၸိူင်ႉၼႆ ႁဝ်းလီႁဵတ်းၸိူင်ႉၼႆ ႁဝ်းလီမႃးတင်ႈပႃႇတီႇၸိူင်ႉၼႆၸိူင်ႉၼႆၼႆႉ ႁဝ်းဢွၼ်ၵၼ်ႁၢင်ႈႁႅၼ်းၼႃႇ ၼႆႉ မၼ်းလီမႃးႁဵတ်းၵၢၼ်မိူင်း ၵၢၼ်မိူင်းၵေႃႈ တႃႇၽွၼ်းလီၶွင်ၵူၼ်းမိူင်းၼႂ်းမိူင်းၼၼ်ႉၵူၺ်းၼႃႇ မၼ်းပဵၼ်ၵၢၼ်လီ ပၼ်ႁႅင်း ပၼ်ႁႅင်း မီးၵႃႈၵေႃႉၼိုင်ႈလီဢႃႈ။ မိူင်းတႆး 52 ၸႄႈဝဵင်းၼႆႉၵေႃႈ မီး 55 ၸႄႈဝဵင်းၼႆႉ 55 ၸႄႈဝဵင်းၵေႃႈ မီး 55 ပႃႇတီႇၵေႃႈ ယင်းလီ။ ပေႃးလိူၵ်ႈတင်ႈမႃးၼႆ ပေႃးလိူၵ်ႈတင်ႈမႃးၼႆ ၼိုင်ႈၸႄႈဝဵင်း ၼိုင်ႈၸႄႈဝဵင်း ႁဝ်းၼၼ်ႉ ပေႃးႁဝ်း ဢဝ်ၼိုင်ႈၸႄႈဝဵင်း ၼိုင်ႈၵေႃႉၼႆလႄႈ ပေႃးလႆႈၼိုင်ႈၵေႃႉ ၼိုင်ႈၵေႃႉၼႆ ပေႃးပႃႇတီႇ ၼိုင်ႈပႃႇတီႇၵေႃႈ ၼိုင်ႈၸႄႈဝဵင်းၼႆ ႁဝ်းလႆႈဢဝ်လူး 55 ၸႄႈဝဵင်း မၼ်းပဵၼ်ပႃႇတီႇ ၼႂ်းမိူင်းတႆးႁဝ်းလႄႈ ႁဝ်းလႆႈ ႁဝ်းပဵၼ်ၼႆၵေႃႈ ႁဝ်းလႆႈဢဝ်ၼႃႇ တႅၼ်းၽွင်း 55 ၼႆ ႁဝ်းလႆႈတီႈတႅၵ်ႈငၢႆႈငၢႆႈၵေႃႈဝႃႈ လႅပ်ႈတေၵၼ်လႆႈပႃးတၢင်ႇတီႈၵေႃႈလီ မၼ်းလႆႈပႃးတၢင်ႇတီႈၵေႃႈလီ မၼ်းၵူၼ်းၵူႈၵေႃႉ မိူၼ်ၼင်ႇမိူင်းတႆးႁဝ်းၼႆႉ မၼ်းလူဝ်ႇဢွၼ်ၵၼ်လုၵ်ႉ ဢဝ်ၸႂ်သႂ်ႇ တၢင်းၵၢၼ်မိူင်း ႁဵတ်းၵၢၼ်မိူင်းၼႆႉ ၵူၼ်းဢမ်ႇႁၵ်ႉၸိူဝ်ႉ ဢမ်ႇႁၵ်ႉၶိူဝ်း ဢမ်ႇႁၵ်ႉၽႅၼ်ႇလိၼ်ၼႃႇ ဢမ်ႇႁၵ်ႉလွင်ႈၽဵင်ႇပဵင်းဢၼ်ၼႆႉ မီးဢိူဝ်ႈ ၼမ်ဢိူဝ်ႈ။ ၵႃႈပိူၼ်ႈမႃးသေၼၼ်ႉ ၵူၺ်းၼႃႇ မၼ်းပဵၼ်တီႇမူဝ်ႇၶရေႇသီႇၼၼ်ႉၼႃႇ မၼ်းၸၢင်ႈလၢတ်ႈၼၼ်ႉၼႃႇ မၼ်းပဵၼ်မၢႆမီႈထိူၼ်ႇထိူၼ်ႇဢၼ်ႁဵတ်းလႄႈ မႃးဢုပ်ႉပိူင်ႇႁဝ်းဝႆႉၼၼ်ႉၼႃႇ။ မၢႆမီႈတိုၼ်ႈတိုၼ်ႈၼႆႉ မႃးဢုပ်ႉပိူင်ႇႁဝ်းဝႆႉ။ ၵူၼ်းၼႆႉ မၼ်းၸၢင်ႈတူင်ႉ မၼ်းၸၢင်ႈႁဵတ်း မၼ်းၸၢင်ႈႁဵတ်းႁႂ်ႈဢိတ်းလႄႈ ၵူၼ်းဢၼ်တေႁဵတ်းၵေႃႈ မၼ်းၸၢင်ႈႁဵတ်း ပေႃးလၢတ်ႈၵႂႃႇတိူဝ်ႉၶိူၵ်ႈ ၸဝ်ႈဢႃႇၼႃႇဢိၼ်းၵေႃႈ ၽိတ်းၵမ်းလဵဝ်ဢႃႈ။ ဢိူဝ်ႈ ပဵၼ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈတၢင်းၼိူဝ်ၵေႃႈ ဢမ်ႇႁူႉတႄႉတႄႉ တၢင်းတႂ်ႈၵေႃႈ ၶႅၼ်းဢမ်ႇႁူႉၼႆၵေႃႈ ဢဝ်လၢႆးထိူၼ်ႇၼႆၵေႃႈ ယူႇၵၼ်မႃးၸိူင်ႉၼၼ် ၶၢဝ်းတၢင်းလၢႆသိပ်းပီၼႃႇ။ ၵွပ်ႈပိူဝ်ႈၼၼ် မၼ်းၵေႃႈဢမ်ႇၸၢင်ႈၵိူတ်ႇ ၵၢၼ်မိူင်းၼႆႉ။ ဢၼ်ႁဝ်းၵေႃႈလႆႈဝႃႈ ၵၢၼ်မိူင်းႁဝ်း တူၵ်းသုမ်းၼႆႉ ၵၢၼ်မိူင်းႁဝ်းဢမ်ႇၶိုၼ်ႈယႂ်ႇၼႆ မၼ်းၵွပ်ႈသင်ၼႆ ၵွပ်ႈပိူဝ်ႈႁဝ်းဢမ်ႇမီးၵၢၼ်ႁဵၼ်းၵၢၼ်သွၼ် ႁဝ်းဢမ်ႇမီးၵၢၼ်သိုၵ်းသႃ တၢင်းႁူႉႁဝ်းတႅမ်ႇ မိူၼ်ၸိူင်ႉတီႈၶဝ်တႅမ်ႇၼႆ။ ဢၼ်ၼၼ်ႉၵေႃႈ ၸႂ်ႈဝႆႉ ဢမ်ႇၸႂ်ႈမူတ်းၵေႃႈ ၵူၼ်းတီႈဢၼ်ၶဝ် ဢသၢၵ်ႈ 50 60 ဢၼ်ယူႇမႃးမိူဝ်ႈပၢၼ်မၢၼ်ႈႁၢႆႉၼၼ်ႉ ၵူၼ်းထဝ်ႈၵူၼ်းၵႄႇၼၼ်ႉ 50 ပၢႆ 60 ပၢႆ ၸိူဝ်းၼၼ်ႉ မိူဝ်ႈလဵဝ် ပိူၼ်ႈမီးတၢင်းႁူႉ ပိူၼ်ႈၽၢၼ်ႇၵၢၼ်သိုၵ်း ၵၢၼ်မိူင်း ၵၢၼ်သင်မႃးၼမ်ဢႃႈ။ ပေႃးမႃးႁဵတ်းၵၢၼ်တႃႇမိူင်းတႆးၵေႃႈ တႄႉ တႃႇဢိူင်ႇၽႂ် ဢိူင်ႇမၼ်း ၸႄႈဝဵင်းၽႂ် ၸႄႈဝဵင်းမၼ်းၼႆႉ မၼ်းႁဵတ်းလႆႈၼႃႇ တၢင်းႁူႉၶဝ်ၼၼ်ႉ ၸႂ်ႉလႆႈၶႃႈဝႃႈ။ ၵူၺ်းၼႃႇ ၸဝ်ႈဢႃႇၼႃႇတၢင်းၼိူဝ်ၼႆႉ မၼ်းပိုတ်ႇပၼ်ႁႂ်ႈမၼ်းဢွၵ်ႇၶိုၼ်ႈမႃးၼၼ်ႉၼႃႇ ပိုတ်ႇပၼ်မႃးငၢႆႈငၢႆႈၼၼ်ႉၼႃႇ။ ၵွပ်ႈပိူဝ်ႈႁဝ်းႁဵတ်းၵေႃႈ ႁဝ်းဢမ်ႇႁူႉၼၼ်ႉၼႃႇ၊ ၵူၼ်းဢၼ်ႁဵတ်းၵေႃႈ မၼ်းဢမ်ႇႁူႉၼႃႇ၊ မၼ်းၵေႃႈႁူႉဝႃႈ သိုၵ်းၼႆၼႃႇ၊ ပိူင်ဢုပ်ႉပိူင်ႇမိူင်းပဵၼ်ၸိူင်ႉႁိုဝ်၊ တီႇမူဝ်ႇၶရေႇသီႇပဵၼ်ၸိူင်ႉႁိုဝ်၊ ဢႃႇၼႃႇသိတ်ႉပဵၼ်ၸိူင်ႉႁိုဝ်၊ ႁဝ်းလူဝ်ႇႁဵတ်းၸိူင်ႉႁိုဝ်၊ ႁႂ်ႈပေႃးၶဝ်ႈပိူင်ၼႆႉ ႁဝ်းမီးဝၢၼ်ႈမီးမိူင်းၸိူင်ႉႁိုဝ်ၼႆ မၼ်းလႆႈဢွၵ်ႇမႃးလၢတ်ႈ လႆႈမႃးႁဵတ်း လႆႈမႃးတၢမ်းၶၼ်ႈတွၼ်ႈၼႃႇ။ ပေႃးၽူႈဢုပ်ႉပိူင်ႇၼႂ်းၸႄႈဝဵင်းႁဝ်း ၼႂ်းဢိူင်ႇႁဝ်း ပေႃးပဵၼ် ၸဝ်ႈဢႃႇၼႃႇၶဝ် ပေႃးမီးတလွင်းတလႃးႁေၵေႃႈ မေႃၽႃႇၵႃႈမၢင်ႇၶိူင်ႈဢိတ်းၵေႃႈ ယူႇငၢႆႈဢိတ်းၼႄႇ။ ပေႃး တလွင်းတလႃးႁေ မီးၸႂ် ၶႂ်ႈလႆႈၶႂ်ႈပဵၼ် မီးၸႂ် ၵိုင်ႇၵႂႃႇၽၢႆႇလႂ်ၽၢႆႇၼိုင်ႈႁေၵေႃႈ ဢဝ် ၼမ်ႉတွၼ်းၽွၼ်းလီၸဝ်ႈၵဝ်ႇ ပဵၼ်လမ်ႇလွင်ႈႁေၼႆၵေႃႈ ၵူၼ်းမိူင်းတုၵ်ႉၶၼၼ်ႉၼႃႇ မၼ်းပဵၼ်ဢၼ်ၸိူင်ႉၼၼ်ၼႃႇ တီႈၽၢၼ်ႇမႃးၼႆၵေႃႈ ၵူၼ်းဢၼ်မီးၸႂ်တႄႉတႄႉ ၸၢင်ႈႁဵတ်းၼၼ်ႉၼႃႇ။ မိူၼ်ၸိူင်ႉဝႃႈ ႁဝ်းၵေႃႈ ပိၵ်ႉၽၵ်းတူဝႆႉႁင်းႁဝ်းၼၼ်ႉၼႃႇ။ ၵူၼ်းဢၼ်ႁဝ်း ဢၼ်မီးၸႂ် ဢၼ်လၢတ်ႈၸိုဝ်ႈလၢတ်ႈမၢၼ်ႇၼႆၵေႃႈ ဢမ်ႇလၢတ်ႈလႆႈ ဢမ်ႇဢွၵ်ႇလႆႈ ဢမ်ႇၶိုၼ်ႈမႃးလႆႈၼႆၵေႃႈ မၼ်းၵေႃႈမႃးတိူဝ်ႉၵူႈတီႈ ထိူၼ်ႇထိူၼ်ႇႁဝ်းၼႆ ႁဵတ်းၼၼ်ၼႆၵေႃႈ မၼ်းမီးႁူးပွင်ႇ မၼ်းမီးၵိဝ်ႇသဵၼ်ႈတၢင်းမၼ်း ဢၼ်တႃႇတေမႃးႁဵတ်းၸွမ်းပိူင် ၸွမ်းမၢႆမီႈတီႈဢၼ်ႁဝ်းတမ်းဝႆႉ မၼ်းမီးၼၼ်ႉၼႃႇ။ ၵူၼ်းလူင်ႁဝ်းၵေႃႈ ဢမ်ႇပႆႇပွင်ႇ၊ ၵူၼ်းဢွၼ်ႇႁဝ်းၵေႃႈ ဢမ်ႇပႆႇပွင်ႇ၊ ၵူၼ်းသင်ၵေႃႈ ဢမ်ႇပႆႇပွင်ႇ ၸိုင်ဝႃႈၼၼ်ၼႃႇ ပဵၼ်ၼၼ်ၼႃႇ။ လႄႈဝႃႈၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၼၼ် မိူဝ်းၼႃႈမႃးၼႆႉ ႁဝ်းလူဝ်ႇမီးဢႃႈ။ မိူဝ်ႈလဵဝ် ၵၢၼ်ဢုပ်ႇၵၼ်ၵေႃႈငၢႆႈ၊ ၵၢၼ်ၶၢဝ်ႇသၢၼ် ၶၢဝ်ႇဝၢၼ်ႈၶၢဝ်ႇမိူင်းၵေႃႈ မွၵ်ႈမိူင်းၼႂ်းမိူင်း တီႈၼႆႈတီႈၼွင်ႉ ဢုပ်ႇၵၼ်ငၢႆႈ။ ႁဝ်းၵေႃႈလူဝ်ႇႁၢင်ႈႁႅၼ်း၊ ႁဝ်းလူဝ်ႇတၼ်းၶိုတ်းၶၢဝ်ႇ တၼ်းၶိုတ်းဢၼ်ပိူၼ်ႈၶိုၼ်ႈယႂ်ႇမိူင်းပိူၼ်ႈၼႃႇ၊ ပိူၼ်ႈႁဵတ်းၶိုၼ်ႈယႂ်ႇ ပိူၼ်ႈတေသိုဝ်ႉမႃး ပိူၼ်ႈႁဵတ်းသိုဝ်ႉမႃး ႁဝ်းသမ်ႉလူဝ်ႇႁဵတ်းၸိူင်ႉ ႁဝ်းလူဝ်ႇၶိုင်ၸိူင်ႉႁိုဝ်ၼႆၼၼ်ႉ ၶႂ်ႈႁႂ်ႈ တႆးၵေႃႉၶဝ် ပီႈၼွင်ႉၸိူဝ်ႉၶိူဝ်းၶဝ် ႁဝ်းဢွၼ်လုၵ်ႉမႃး ႁႃလွင်ႈၽဵင်ႇပဵင်း ႁႃလွင်ႈဢုပ်ႉပိူင်ႇၵၼ် ႁႂ်ႈၽဵင်ႇပဵင်း။ ဢၼ်ၼၼ်ႉ ဢၼ်ႁဝ်းလႆႈလုၵ်ႉမႃးႁဵတ်းၼၼ်ႉ ပဵၼ်သုၼ်ႇလႆႈႁဝ်းယဝ်ႉၼၼ်ႉ၊ သုၼ်ႇလႆႈႁဝ်းဢႃႈ၊ သုၼ်ႇလႆႈႁဝ်းတဵမ်တဵမ်ဢႃႈ။ ၵူၺ်းၼႃႇ ႁဝ်းလူဝ်ႇႁဵတ်းဢဝ်ၵူၺ်း။ သုၼ်ႇလႆႈႁဝ်းၼႆႉ သုၼ်ႇလႆႈၼႆႉ ဢမ်ႇၸႂ်ႈဝႃႈ ပိူၼ်ႈတေ ႁႂ်ႈပိူၼ်ႈတေယူႇမႃးပၼ်သုၼ်ႇလႆႈႁဝ်း ဢမ်ႇၸႂ်ႈ ႁဝ်းလူဝ်ႇႁဵတ်းဢဝ်ၵူၺ်းႁဝ်းၼႃႇ။ သုၼ်ႇလႆႈႁဝ်းၼၼ်ႉ လႆႈတီႈလႂ်မႃးၼႆ မိူၼ်ၶဝ်ဝႃႈၼၼ်ႉၼႃႇ၊ ပေႃးၵိူတ်ႇမႃးၵေႃႈ သုၼ်ႇလႆႈႁဝ်းၼၼ်ႉ လႆႈမႃးပႃးၵမ်းလဵဝ်ဝႃႈ ႁဝ်းလူဝ်ႇႁဵတ်းၶႃႈ ႁဝ်းလူဝ်ႇႁဵတ်းပိူင်ၼႆႉ။ ၵွပ်ႈပိူဝ်ႈၼၼ် ၸဝ်ႈဢႃႇၼႃႇ ဢၼ်မီးယူႇတီႈၽႂ်တီႈမၼ်းၼႆႉၵေႃႈ ပိုတ်ႇသဵၼ်ႈတၢင်းပၼ်ဢိတ်းၼႃႇ ၸဝ်ႈၼႆႉၼႃႇ။ ပေႃးသူၸဝ်ႈႁဵတ်းၽႂ်ႁဵတ်းမၼ်းၼႆႉ ႁဵတ်း ၸုမ်းမွၵ်ႈၵၢၼ်မီးယူႇၵၼ်ၼၼ်ႉၵေႃႈလႆႈ မၼ်းပေႉပိူၼ်ႈလႆႈ မၼ်းဢွင်ႇ မၼ်းပေႉပိူၼ်ႈလႆႈ မၼ်းပေႉပိူၼ်ႈလႆႈ ႁဝ်းၵေႃႈ ၽွမ်ႉသဵင်ပဵင်းပၢၵ်ႇၵၼ်လႆႈ။ ပိုတ်ႇပၼ် ႁႂ်ႈဢုပ်ႇ ႁႂ်ႈလၢတ်ႈ ၶႂ်ႈႁဵတ်းၸိူင်ႉႁိုဝ်ႁဵတ်းၶိုင်။ မီးဢႃႇၼႃႇၼႆၵေႃႈ ႁႂ်ႈၶဝ်သၢင်ႈၵေႃႉလဵဝ်ၶဝ်လႄႈ ဢိူင်ႇၽႂ်ဢိူင်ႇမၼ်း ၸိုဝ်ႈၽႂ်ၸိုဝ်ႈမၼ်း လူဝ်ႇသၢင်ႈၸိူင်ႉႁိုဝ်ၸိူင်ႉႁိုဝ် လူဝ်ႇၶိုင်ၸိုဝ်ႈ မႃးလႄႈ ပိုၼ်ႉတီႈႁဝ်းမီးဢုပ်ႇၵၼ်လႄႈ ဢဝ်မႃးလႄႈ ၵူၼ်းႁူႉ ဢဝ်မႃးလႄႈ ၵူၼ်းႁၼ်မေႃ ၸိူဝ်းဢုပ်ႇၵၼ်ၼၼ်ႉ ၼႂ်းဢိူင်ႇသူ ၸိုဝ်ႈဝဵင်းၼၼ်ႉ ၸိုဝ်ႈၶိုင် ၸိုဝ်ႈလၢႆး ၸိုဝ်ႈ တႃႇတေဢုပ်ႉပိူင်ႇမိူင်းၼႆႉ တႃႇတေ ၵပ်းသိုပ်ႇၵၼ် တီႈၼႆႈတီႈၼႆႈ ၵူႈၸိူဝ်ႉၵူႈမဵဝ်းၼႆႉ လွင်ႈလီလွင်ႈႁၢႆႉၵူႈမဵဝ်းၼႆႉ ဢုပ်ႇၵၼ်ၼႆႉ ႁဵတ်းလႆႈၶိုင်ဢႃႈ ပၼ်ႁႅင်း ၶဝ်တေႁဵတ်းတၢင်းၵူၺ်းၶဝ်ဝႆႉ ၶဝ်တေဢုပ်ႇတၢင်းၵူၺ်းၶဝ်ဝႆႉ ၶဝ်ၵပ်းသိုပ်ႇၵၼ် ဢၼ်ၼႆႉၽၢႆႇၵၢၼ်မိူင်း ဢၼ်ၼႆႉၽၢႆႇၵၢၼ်သိုၵ်း ဢၼ်ၼႆႉၽၢႆႇၵၢၼ်သႃႇသၼႃႇ ဢၼ်ၼႆႉၽၢႆႇၵၢၼ်ၽိင်ႈငႄႈၽိင်ႈထုင်းၼႆႉ မီးၸိူဝ်းၼႆႉ မၼ်းတိုၼ်းလူဝ်ႇလႆႈ တိုၼ်းလူဝ်ႇလႆႈလူဝ်ႇၼႆႉ တိုၼ်းလူဝ်ႇလႆႈမီးၵၼ်ၼႆႉ မၼ်းၶၢတ်ႇၵၼ်လႆႈလႄႈ ၸိူဝ်းၼႆႉ မၼ်းလူဝ်ႇႁၢင်ႈႁႅၼ်းဝႆႉၼႃႇ။ ပေႃးထိုင်မၼ်းငၢႆႈငၢႆႈလူမ်လူမ်မႃး ထိုင်ႁဵတ်းလႆႈတဵမ်တီႈမႃး ႁဝ်းသမ်ႉဢမ်ႇႁူႉ ၼၼ်ႉၼႃႇ ၵွပ်ႈႁဝ်းဢမ်ႇလႆႈႁၢင်ႈႁႅၼ်းဝႆႉၼႃႇ ႁဝ်းဢမ်ႇႁူႉ။ ၵွပ်ႈပိူဝ်ႈႁဝ်းလူဝ်ႇႁၢင်ႈႁႅၼ်းဝႆႉ လူဝ်ႇႁၢင်ႈႁႅၼ်းဝႆႉ ၶိုင်ဝႆႉ လူဝ်ႇႁူႉဝႆႉ လူဝ်ႇလဵပ်ႈႁဵၼ်းဝႆႉ။ မၼ်းတေၽိတ်းၽႂ် ပဵၼ်လွင်ႈလီၵူၺ်း ပဵၼ်လွင်ႈလီတႄႉတႄႉၵူၺ်း ၵၢၼ်မိူင်းၼႆႉ မၼ်းၽိတ်းၽႂ်။ ပေႃးၽူႈယႂ်ႇၵူၼ်းလူင် ၸဝ်ႈဢႃႇၼႃႇၶဝ် ဝႃႈဢမ်ႇၸႂ်ႈ ဢမ်ႇၸႂ်ႈမႃး ႁဝ်းႁဵတ်းၸိူင်ႉၼႆ မၼ်းထုၵ်ႇမႅၼ်ႈမႃးၼႆ ပေႃးႁဝ်းႁဵတ်းမႅၼ်ႈၼႆ မၼ်းမႅၼ်ႈ ႁဝ်းၵေႃႈတၢင်ႇတၢင်းၼိူဝ်မၼ်းၶိုၼ်း မၼ်းလႆႈဢဝ်လႄႈ ထၢင်ႇ လၢတ်ႈလႆႈ ႁဝ်းႁဵတ်းၸွမ်းပိူင်ၽိင်ႈႁဝ်းမီးၼၼ်ႉၼႃႇ။ ဝၢၼ်ႈမိူင်းၼႆႉ ပေႃးဝႃႈမၼ်းမီးမၢႆမီႈဢုပ်ႉပိူင်ႇ ဢမ်ႇပႆႇမီး ဢမ်ႇတႅမ်ႈပႃး ဢၼ်ဢုပ်ႉပိူင်ႇၼၼ်ႉ ၸိူင်ႉၼႆၸိူင်ႉၼႆၼႆၵေႃႈ ပိူၼ်ႈဢဝ်ၽိင်ႈငႄႈၽိင်ႈထုင်းႁဝ်းၼႆႉ ထိင်းၵၼ်ၶိုၼ်း။ ၼႂ်းဢုပတေႇၼႆႉ ႁဵတ်းၼႆဝႃႈၼၼ်ၵူၺ်း၊ ၼႂ်းပိူင်ပိုင်းမိူင်းၼႆႉ ပေႃးဝႃႈ ၽိတ်းၵႂႃႇၶေႃႈၼႆႉၶေႃႈၼႆႉ ႁဵတ်းလႄႈ ႁဝ်းဢမ်ႇလႆႈတႅမ်ႈပႃးမၢႆမီႈၼႆႉ ႁႂ်ႈဢဝ်ၽိင်ႈၵၼ်လႆႈၵၼ်ၼၼ်ႉႁေ တတ်းသိၼ်ၵႂႃႇ ၽႅတ်ႈဢမူႉၵႂႃႇ မၼ်းပိူၼ်ႈဝႃႈၼၼ်ၵူၺ်းၼႃႇ။ ႁဝ်းဢဝ်ၸိူင်ႉၼႆႁဵတ်းၵႂႃႇၼၼ်ႉၼႃႇ။ ယႃႇပေဝူၼ်ႉလွင်ႈဢိတ်းဢိတ်းဢွၼ်ႇဢွၼ်ႇႁေလႄႈ မႅၼ်ႈမႂ်း မႅၼ်ႈၵေႃႈ မႅၼ်ႈမႂ်း ႁဵတ်းဢၼ်ႁႄႉႁၼ်ၵၼ်ၼႂ်းဢိူင်ႇၽႂ်ဢိူင်ႇမၼ်း ၸႄႈဝဵင်းၽႂ်ၸႄႈဝဵင်းမၼ်း မၼ်းမႅၼ်ႈၵႆႉမီးၼႃႇ ပႅတ်ႈမူတ်းမူတ်း ၵၢင်ၸၢၼ်း ႁဝ်းလူဝ်ႇၽွမ်ႉၵၼ် လူဝ်ႇၽွမ်ႉသဵင်ပဵင်းပၢၵ်ႇၵၼ် လူဝ်ႇႁူမ်ႈၵၼ်တေႃႇသူႈ ၶိူဝ်းတႄႉၶိူဝ်းယႂ်ႇၼႃႇႁဝ်းၼႆႉ ပေႃးၶႂ်ႈပိုၼ်းၼႆ ပေႃးၶႂ်ႈၶိူဝ်းပိုၼ်း ႁဝ်းၵေႃႈပဵၼ်ႁဵင်ပီၸိူဝ်းၼၼ်ႉၼႃႇ ၼႆ ပေႃးမႃးတူၺ်း ဢၼ်ႁဝ်းႁဵတ်းၵၢၼ်ၼႆႉ ဢၼ်ႁဝ်းပဵၼ်မိူဝ်ႈလဵဝ်ၼႆႉတႄႉ ႁဝ်းသမ်ႉယၢမ်ႈၼႃႇ ၼႆ ႁဝ်းယၢၵ်ႈႁႂ်ႈပဵၼ်ၸိူင်ႉၼၼ်။ ပေႃးယၢမ်ႈၵေႃႈ ပိူၼ်ႈတေၶၢမ်ႈႁူဝ်လီလီၵႃႈ ပိူၼ်ႈတေမႃးပေႉၵိၼ်ႁဝ်းလီလီၵႃႈ ၼႃႇ လုၵ်ႈဢွၼ်ႇလုၵ်ႈဢီး တေမႃးတဵၵ်းႁူဝ်ႁဝ်းထႅင်ႈၵၼ် ထႅင်ႈယိၼ်းၼႆ ဝႃႈႁဵတ်းၼႆၵူၺ်း။ ယႃႇပေၵိုင်ႉတူၵ်း ယႃႇပေၵိုင်ႉၵၢင်ႉတူၵ်းၸႂ်ၼႃႇလႃႈ လွင်ႈၵၢၼ်ဝၢၼ်ႈၵၢၼ်မိူင်း လွင်ႈၸၢဝ်းၶိူဝ်းၵၼ် သုၵ်ႉသၵ်ႉလီၶိုင် ၸိူင်ႉၼၼ်ၸိူင်ႉၼႆ ဢၼ်ဝႃႈၼၼ်ႉ ၵေႃႈယႃႇပေတူၵ်းၸႂ်ၼႃႇလႃႈ။ မၼ်းငၢႆႈငၢႆႈ မၼ်းငၢႆႈငၢႆႈ ၸိူင်ႉၶဝ်ၶႂ်ႈပဵၼ်ၼၼ်ႉ မိူင်းတႆးႁဝ်းၼႆႉ တၢင်းၵႂၢင်ႈ 62,500 လၵ်းၼႆႉ ပၼ်ႁွပ်ႈၼႆႉ မၢင်ၵေႃႉၵေႃႈ 61,300 လၵ်း မၢင်ၵေႃႉၵေႃႈ 62,500 လၵ်းၼႆႉ ၵေႃႈမၼ်းပေႃးၵႃႈၵၼ်ၼမ် မီးယူႇၵႃႈၼႆႉ မၼ်းၸႂ်ႈငၢႆႈငၢႆႈၼႆႉ 12 ၸႄႈတွၼ်ႈ 12 ၸႄႈတွၼ်ႈ 55 ၸႄႈဝဵင်းဢႃႈ မိူင်းတႆးၼႆႉ 55 ၸႄႈဝဵင်းဢႃႈ 1,705 ဢိူင်ႇၼႃႇ 1,705 ဢိူင်ႇ ဝၢၼ်ႈၼႆႉသမ်ႉ 15,770 ဝၢၼ်ႈၼႃႇၼႆႉ။ ၵူၺ်းၼႃႇ မိူဝ်ႈလဵဝ်တႄႉ တေလိူဝ်ၶႃႈတႄႉ မူႇၼႃႇ ၶွင်မၼ်းႁၢမ်းၵႂႃႇၵေႃႈ မီးၼမ်မႃးလႄႈ။ ဢၼ်ၼႆႉ မိူဝ်ႈပီ 2004 မိူဝ်ႈလဵဝ် 24 20 ပီယဝ်ႉဝႃႈၼႆႉ 20 ပီယဝ်ႉၼႆႉ ႁဝ်းတႅမ်ႈဝႆႉ မိူဝ်ႈ 20 ပီယဝ်ႉၼႆႉ ဝၢၼ်ႈႁဝ်းမီးၵႃႈၼႆႉ ၸႄႈတွၼ်ႈႁဝ်းၼႆႉ မီး 12 ၸႄႈတွၼ်ႈၼႃႇ ၸႄႈဝဵင်း 55 ၸႄႈဝဵင်း ဢိူင်ႇႁဝ်းၼႆႉ 1,700 ၼၼ်ႉၼႃႇ ႁဝ်းမီးၵႃႈၼႆႉၼႆႉ ၼိုင်ႈၸႄႈဝဵင်းၼႆႉ မၼ်းတေငၢႆႈလူးၼႃႇ။ ၼိုင်ႈဢိူင်ႇၼႆႉ မၼ်းမီး 20 ပၢႆဢႃႈ ဝၢၼ်ႈၼႆႉ မီး 20 ပၢႆဢႃႈ။ ၼိုင်ႈၸႄႈဝဵင်းၼႆႉၵေႃႈ မၼ်းတေငၢႆႈ။ မိူၼ်ၸိူင်ႉၸႄႈဝဵင်းၼႆႉ ႁဝ်းလၢတ်ႈတီႈတႅၵ်ႈၼႃႇ ၼိုင်ႈၸႄႈဝဵင်းၼႆႉ ဢၼ်သိုၵ်းမၢၼ်ႈၶဝ်မႃးပၵ်းယူႇၼႂ်းၼိုင်ႈၸႄႈဝဵင်း မၢင်တီႈမၢင်တီႈၼႆႉ မၼ်းမီးယူႇမွၵ်ႈလၢႆတပ်ႉလႃႈၼႆႉ သၢမ်တပ်ႉႁႃႉ သီႇတပ်ႉႁႃႉၼႆႉ တေမီးယူႇၸိူင်ႉၼႆ။ ဝၼ်းၼိုင်ႈမႃး ဢဵၼ်ႁႅင်းၶဝ်ဢွၼ်ႇၵႂႃႇ သမ်ႉမီးၸုမ်းၸၢဝ်းၶိူဝ်းၸိူဝ်းၼႆႉ သင်သေ ယိပ်းၵွင်ႈယိပ်းၵၢင်ႇႁေ ႁႂ်ႈမႃးတိုၵ်းၶဝ် ႁႂ်ႈပေႉၵႂႃႇၸႄႈဝဵင်းၼႆႉ။ ပိုၼ်ႉတီႈၵႃႈၼႆႉၼႆႉ မၢၼ်ႈၶဝ်တပ်ႉၶဝ်ၼႆႉ မီးယူႇၵူၼ်း 50-70 ၼႆႉ ပေႉၵႂႃႇၼႆႉ ၵႂႃႇတိုၵ်းထႅင်ႈဢၼ်ၵေႃႈ ပေႉၵႂႃႇၼႆႉ ၼႂ်းၸႄႈဝဵင်းၼႆႉ။ ၸုမ်းမၼ်းတိုၵ်းပေႉယူႇဝႆႉဢႃႈ ယူႇဝႆႉၵမ်းၼႆႉ မၼ်းတေမႃးသၢင်ႈ မိူၼ်ဝႃႈ ႁဝ်းတိုၵ်းပေႉဝႆႉ ႁဝ်းတေဢုပ်ႉပိူင်ႇမူတ်းဢႃႈ ၵႃႈၼႆႉၼႆႉ ႁဝ်းတေၸႂ်ႉလိၵ်ႈႁဝ်းၸိူင်ႉၼႆၼႆႉ ႁဝ်းတေၸႂ်ႉၸွမ်ပိဝ်ႁဝ်းၸိူင်ႉၼႆၼႆႉ ႁဝ်းတေၸႂ်ႉသႅင်ၽူဝ်ၸိူင်ႉၼႆ။ ၵူၼ်းယူႇၼႂ်းၸႄႈဝဵင်းၼႆႉ ပဵၼ်မိုၼ်ႇမိုၼ်ႇၼႃႇ ၼႃႇ ပဵၼ်မိုၼ်ႇမိုၼ်ႇၼႃႇ ပဵၼ်သႅၼ်သႅၼ်ၼႃႇ။ ၸဝ်ႈၵဝ်ႇပဵၼ်ၽႂ်လႃႇ လုၵ်ႉၵႃႈလႂ်မႃး ၵူၼ်းပၢၵ်ႇသွင်ပၢၵ်ႇႁေ ဢဝ်ဢႃႇၼႃႇထိူၼ်ႇထိူၼ်ႇၼႆႉ မႃးတိုၵ်း မၢၼ်ႈၵႂႃႇႁေ ပေႉၵႂႃႇ ပိုၼ်ႉတီႈလွႆၵၼ်ၼၼ်ႉၵၼ်ၼၼ်ႉ တပ်ႉၵၼ်ၼၼ်ႉၵၼ်ၼၼ်ႉ ႁႂ်ႈမႃးတေမႃးဢုပ်ႉၽွင်ႈၼႆႉ မၼ်းမႃးလူၺ်ႈလွင်ႈလၢႆးၸိူင်ႉၼႆ မၼ်းမႃးလၢႆးၸိူင်ႉၼႆ မၼ်းပဵၼ်လႆႈလူး။ ၵူၼ်းဝၢၼ်ႈၵူၼ်းမိူင်း ပဵၼ်မိုၼ်ႇပဵၼ်သႅၼ်ၼၼ်ႉ ထၢမ်ၶဝ်ႁႃႉ ဝႃႈၶဝ်တေမႃးဢုပ်ႉသူၼႆ ထၢမ်ၶဝ်ႁႃႉ။ ၶဝ်ပဵၼ်ၸဝ်ႈၶွင်ပိုၼ်ႉတီႈၼၼ်ႉ ၸဝ်ႈၶွင်ၸႄႈဝဵင်းဢႃႉ ၸဝ်ႈၶွင်ဢိူင်ႇဢႃႉ ၸဝ်ႈၶွင်လိၼ်ဢႃႉ ၵူၼ်းၵၼ်ၼၼ်ႉ မီးပဵၼ်သႅၼ်ၼၼ်ႉ ၸုမ်းၵူၼ်းႁူဝ်ပၢၵ်ႇႁူဝ်သၢင်ႈ ယူႇယူႇႁေၵေႃႈ ၸႂ်ႉလၢႆးၵျၢမ်းႁေ တေမႃးဢုပ်ႉၵၼ် တေမႃးသင်ႇမဵဝ်းမဵဝ်းၼႆ မၼ်းပဵၼ်လႆႈလူး။ မၼ်းပဵၼ်လႆႈလူး။ ဢၼ်ၼၼ်ႉၼႃႇ ၵူၼ်းႁဝ်းၼႆႉ မၼ်းမႃးပေႃး မၼ်းယွင်ႇပူၼ်ႉတီႈၼၼ်ႉၼႃႇၼႃႇ။ ၶႄႇၶဝ်တွင်ႈၵၢၼ်ဢႃႇၼႃႇ ၶႂ်ႈဢုပ်ႉ ၶႂ်ႈမီးဢႃႇၼႃႇ ၼိူဝ်ၽႅၼ်ႇလိၼ်မိူင်းတႆးႁေ လူင်းၵႂႃႇမိူင်းမၢၼ်ႈၼႆႉ ၵႂႃႇပၢင်ႇလၢႆႇၼၼ်ႉ ၵွပ်ႈပိူဝ်ႈၸိတ်ႉဝႃႉယဵပ်ႉပိူၼ်ႈၼၼ်ႉ မႃးယၢမ်ႈၶႃႈ မႃးယၢမ်ႈဝႃႈၼၼ်ႉ ၵႃႈၼႆႉ မႃးပၼ်ဢဵၼ်ပၼ်ႁႅင်းၶဝ်ၸိူဝ်းၼႆႉႁေ ႁႂ်ႈတိုၵ်းမၢၼ်ႈၼႆၵေႃႈ တိုၵ်းၵႂႃႇပေႉၵႂႃႇ တိုၵ်းၵႂႃႇပေႉၵႂႃႇ။ ပေႃးပေႉမႃး မၼ်းၸႂ်ႈၸိူင်ႉၼၼ် မွၵ်ႈၵႃႈၼၼ်ႉၵေႃႈလႄႈ ႁႂ်ႈၵႃႈၼႆႉ ႁႂ်ႈလၢမ်းဢဝ်ၼႃႇ မၼ်းၼၼ်ႉ ၶႂ်ႈဝႃႈ ဢၼ်ၼႆႉၵေႃႈ ႁဝ်းပေႉ၊ ဢၼ်ၼႆႉၵေႃႈ ႁဝ်းပေႉ၊ ဢၼ်ၼႆႉၵေႃႈ ႁဝ်းပေႉ၊ ဢၼ်ၼႆႉ ႁဝ်းတေဢုပ်ႉပိူင်ႇ ဢုပ်ႉပိူင်ႇ၊ ဢၼ်ၼႆႉ တေပဵၼ်မိူင်းႁဝ်း၊ ဢၼ်ၼႆႉ ႁဝ်းတေႁဵတ်းမိူင်းႁဝ်း ဢၼ်ၼႆႉၼႆ ဝႃႈႁဵတ်းၼႆ ဝႃႈဝီႈလူင်ၵၼ် မၼ်းပူၼ်ႉပႅတ်ႈ လိူဝ်ၼႃႇလႄႈၼႃႇ မၼ်းၸႂ်လၢႆးလႄႈ မဵဝ်းၼၼ်ႉ မၼ်းပဵၼ်လႆႈ။ တႆးႁဝ်း ႁူႉသင်ၵေႃႈ သမ်ႉမႃးဝႃႈၸွမ်းၵၼ်ၼႆၵေႃႈ ပဵၼ်တိၵ်းၸိူင်ႉၼၼ် ၵေႃႈမၼ်းၼႆၵေႃႈ ပဵၼ်တိၵ်းၸုမ်းၼၼ်ႉၼႃႇ။ မၼ်းငၢႆႈမွၵ်ႈၵႃႈၼၼ်ႉ မၼ်းငၢႆႈမွၵ်ႈၵႃႈၼၼ်ႉ။ ၵူၼ်းပိုၼ်ႉတီႈ တီႈဢၼ်ပိူၼ်ႈယူႇ ပဵၼ်မိုၼ်ႇပဵၼ်သႅၼ်ၼၼ်ႉ ပိူၼ်ႈမီးသုၼ်ႇလႆႈမူတ်းၼၼ်ႉ လွင်ႈလၢတ်ႈတႃ လွင်ႈၵူႈၸိူဝ်ႉၵူႈမဵဝ်း ၵူႈၼၼ်ႉ မီးသုၼ်ႇလႆႈ ပိူၼ်ႈပဵၼ်ယူႇမႃးၼႃႇ။ ပိူင်မၼ်းတိုၼ်းတေလႆႈမီးဢၼ်ၼၼ်ႉ မၼ်းငၢႆႈၸိူင်ႉဢၼ် ၶဝ်ၶိုၼ်ႈၵႂႃႇမႃးႁဵတ်း ဝႃႈလူဝ်ႇႁဵတ်းၸိူင်ႉၼၼ် လူဝ်ႇႁဵတ်းၸိူင်ႉၼႆ လူဝ်ႇၸႂ်ႉလိၵ်ႈၶဝ် လူဝ်ႇဢၼ်ၼၼ်ႉ မၼ်းၸႂ်ႈ ဢၼ်ၼၼ်ႉ မၼ်းပဵၼ်လၢႆးၵူၼ်းလူင်တူဝ်လိုမ်းၶိင်းႁေ ႁဵတ်းၵႂႃႇၵေႃႈၸိူင်ႉၼၼ် ၵူၼ်းယွင်ႇဢႃႇၼႃႇ ၸူဝ်ႈၵႅပ်ႉၸူဝ်ႈၵမ်းႁေ ၵေႃႈထၢင်ႇဝႃႈငၢႆႈပဵၼ်ပႆ ယႃႇပေၵႂႃႇတူၵ်းၸႂ်။ ၵမ်းတႄႉ ဢၼ်ယူႇၵႆၸိူင်ႉၼၼ် တေတူၵ်းၸႂ် မၼ်းပဵၼ်ၼေႃႈ ၸိူင်ႉၼၼ်ၸိူင်ႉၼႆ သုမ်းမႃးၵႂႃႇ ၽႂ်ၶႂ်ႈယူႇယူႇ ၽႂ်ၶႂ်ႈဢဝ်မိူင်းၼႆ မၼ်းငၢႆႈၸိူင်ႉၼၼ်။ မိူင်းတႆးၼႆႉ ပိူၼ်ႈႁွင်ႉမိူင်းတႆးၼႆႉ သႅၼ်းပီႇၼႄႇၼႆႉ ပီႇၼႄႇၼၼ်ႉ ပွင်ႇဝႃႈ လၢတ်ႈပွင်ႇဝႃႈပဵၼ်မိူင်း ဢၼ်ၼႆႉ ပိူၼ်ႈမၵ်းမၼ်ႈၵၼ်မႃး တႄႇမိူဝ်ႈလႂ်မိူဝ်ႈလီပိူၼ်ႈၼႃႇ မိူင်းၶဵတ်ႇ ၶွပ်ႇၶဵတ်ႇ လႅၼ်ၼႆႉ မိူင်းတႆးတေၵႂႃႇပဵၼ်မိူင်းၶႄႇၵေႃႈ ဢမ်ႇပဵၼ်လႆႈ။ ၼႂ်းၶဵတ်ႇလႅၼ်ၼႆႉ မိူဝ်ႈဝၢႆးသိုၵ်းၵႂႃႇမႃး ပွၵ်ႈသွင်ယဝ်ႉၼႆႉ ပိူၼ်ႈမႅင်ႇၵၼ်ပဵၼ်တၢင်းၵၢၼ်ယူႇၼႂ်းလုမ်ႈၾႃႉမူတ်းယဝ်ႉဝႃႈ ဝႃႈၶႅၼ်ႇၵၼ်ၵႃႈလႂ်ၵႃႈလႂ် ပိူၼ်ႈမီးပိူင်မူတ်းယဝ်ႉဝႃႈ ပိူၼ်ႈမီးပိူင်ၸီးၵၢၼ်ၸိူင်ႉၼၼ်ၼႃႇ။ ဢမ်ႇၸႂ်ႈဝႃႈ သိုၵ်းလူင်ၸုမ်းၼၼ်ႉ မၼ်းႁႅင်းၼႃႇ မၼ်းၵႄႈၼႃႇ မၼ်းၶႅၼ်ႇၼႃႇ မၼ်းဢုပ်ႉၽႂ်ပဵၼ်မိူင်းၶဝ်ၵႂႃႇ ဝႃႈၼၼ် ၶဝ်ဢုပ်ႉၼႆ လၢႆးၵႅမ်ႈၸိူင်ႉၼၼ်။ ဢၼ်ၼၼ်ႉပဵၼ်မိူဝ်ႈပၢၼ်သိုၵ်းၵမ်ႇၽႃႇပွၵ်ႈၼိုင်ႈ ၸိူဝ်းပုၼ်ႉၼႆႉၼႃႇ ပွၵ်ႈသွင် ၸိူဝ်းပုၼ်ႉၼႆႉ ဢၼ်ဢုပ်ႉၵၼ်ၵႂႃႇၼၼ်ႉ။ မိူဝ်ႈလဵဝ်မၼ်းမီး မၼ်းၼၼ်ႉ မၼ်းမီးပိူင်မၼ်း မၼ်းမီးပိူင် မၼ်းမီးလုမ်းၵမ်ႇၽႃႇ တႃႇတေမႃးတႅပ်းတတ်းပၼ် ဢမ်ႇၸိုဝ်ႈဢမ်ႇၸႂ်ႈႁဵတ်းၼၼ်။ ပေႃးထၢၼ်ႈၼၼ်ႉဝႃႈ ၸႃႉဢၼ်ပိူၼ်ႈ ဢၼ်ပဵၼ်မႁႃႇဢႃႇၼႃႇၸိူဝ်းၼၼ်ႉ မၼ်းၵေႃႈႁုပ်ႈဢဝ်ပဵၼ်သႂ်ႇတၵ်းမၼ်းမူတ်းလွၼ်ႉ မိူင်းလဵၵ်ႉလဵၵ်ႉၸိူဝ်းၼႆႉ ပေႃးၸႂ်ႉလၢႆးၵႅမ်ႈၸိူဝ်းၼၼ်ႉလႆႈ မၼ်းလႆႈလႄႈ မၼ်းမီးပိူင်လႄႈ လၢတ်ႈၵႂႃႇလၢတ်ႈမႃးၵေႃႈ မၼ်းမီးသွင်ၽၢႆႇၼၼ်ႉၼႃႇ မၼ်းမီးသွင်ၽၢႆႇၼၼ်ႉၼႃႇ။ ၼႂ်းသွင်ၽၢႆႇၼႆႉၵေႃႈ မၼ်းလႆႈၵႅမ်ႈတေႃႇၵၼ်တိၵ်းတိၵ်း ထိုင်ၶၼ်ႈၼၼ်ႉ ပေႃးဢဝ်ၼိဝ်းၶလီးယႃးလူင်ႁႆႇၵၼ် ၵူၼ်းမၼ်းတၢႆၵႂႃႇပဵၼ်လၢၼ်ႉလၢၼ်ႉ ပဵၼ် 10 လၢၼ်ႉ 20 လၢၼ်ႉ ပၢၵ်ႇလၢၼ်ႉ မၼ်းပဵၼ်ၸိူင်ႉၼၼ်ၼႃႇ။ ပိူၼ်ႈတွင်ႈၸႂ်ႉဢဝ်လၢႆးထုၵ်ႇမႅၼ်ႈၼႆ ႁဵတ်းၵၼ်ၼၼ်ႉၼႃႇ။ ႁဝ်းၵေႃႈ တေလႆႈႁူႉၼႃႇ လွင်ႈၸိူဝ်းၼႆႉ ႁႂ်ႈမၼ်းၸႂ်ႉလၢႆးၵႅမ်ႈၵၼ်။ လၢႆးၵႅမ်ႈၵေႃႈ တေမီးၵေႃႈလူဝ်ႇမီးယူႇၼႃႇ ပိုၼ်ႉတီႈဢွၼ်ႇလဵၵ်ႉလဵၵ်ႉ တီႈလႂ်တီႈၼိုင်ႈ လူဝ်ႇမီးၵေႃႈလူဝ်ႇမီးယူႇ။ ပိူင်ၵေႃႈလူဝ်ႇမီး ဢီႈသင်ၵေႃႈလူဝ်ႇမီး လူဝ်ႇမီးၵူႈမဵဝ်း။ ၵွပ်ႈပိူဝ်ႈၼၼ် ဢၼ်လူဝ်ႇမီးၸိူဝ်းၼႆႉ ႁဝ်းၵေႃႈလူဝ်ႇမီး ႁဝ်းလူဝ်ႇႁဵတ်း။ ပိူင်ဢုပ်ႉပိူင်မိူင်းၵေႃႈ ႁဝ်းလူဝ်ႇႁူႉ၊ တီႇမူဝ်ႇၶရေႇသီႇ ႁဝ်းလူဝ်ႇႁူႉ၊ ပိူင်သိုၵ်း ႁဝ်းလူဝ်ႇႁူႉ၊ ပိုၼ်ႉတီႈပူၵ်းပွင် ႁဝ်းလူဝ်ႇႁူႉ ႁဝ်းလူဝ်ႇႁဵတ်းၸိူင်ႉၼႆ။ ဢၼ်ၼႆႉ ႁဝ်းလူဝ်ႇမႃးဝၢႆႇၼႃႈသူးၵၼ်ႁေ ဢုပ်ႇၵၼ်ႁေ ႁဵတ်းပဵၼ်တူဝ်ယၢင်ႇမၼ်း ၸႄႈဝဵင်းလႂ်ၸႄႈဝဵင်းၼိုင်ႈ ဢိူင်ႇလႂ်ဢိူင်ႇၼိုင်ႈ ၸၢမ်းတူၺ်း ၶိုင်တူၺ်း ႁဝ်းတေႁၢင်ႈႁႅၼ်းဝႆႉၸိူင်ႉႁိုဝ် ၼႆႉ ႁဝ်းလူဝ်ႇႁဵတ်းဢဝ်ၸိူင်ႉၼႆ ႁဝ်းလူဝ်ႇႁၢင်ႈႁႅၼ်းဢဝ် လွင်ႈဢုပ်ႉပိူင်ႇမိူင်းၵၼ်ၼႆႉ။ ပေႃးႁဝ်းဢမ်ႇႁဵတ်းၼႆ ႁဝ်းၵေႃႈယူႇၵႂႃႇ ၸွမ်းလၢႆးပိူၼ်ႈဝႆႉ ပေႃးပိူၼ်ႈသုၵ်ႉသၵ်ႉသၵ်ႉ ႁဝ်းၵေႃႈဢဝ်ပဵၼ်ၶၢဝ်ႇမႃးဢွၵ်ႇၼႆ။ ပဵၼ်ၶၢဝ်ႇၵေႃႈ မၼ်းၶၢဝ်ႇလီဢမ်ႇလၵ်းၵေႃႈလႆႈ ၶၢဝ်ႇသုၵ်းၵေႃႈလႆႈ ၸိူင်ႉၼၼ်။ ၶၢဝ်ႇသုၵ်းၼႆႉၵေႃႈ ႁဝ်းပဵၼ် မၼ်းၵႄႈလိတ်ႈပၼ်ဢီႈသင်ႁဝ်းလႆႈၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းလူဝ်ႇႁဵတ်းႁူႉလွင်ႈၵၢၼ်မိူင်း ႁူမ်ႈၵၼ်မႃးႁဵတ်းလွင်ႈၵၢၼ်မိူင်း မၼ်းႁဵတ်းၵူႈၵေႃႉၵေႃႈ မၼ်းပၼ် ႁဝ်းတေလႆႈယႅၵ်ႈၽိတ်းယႅၵ်ႈထုၵ်ႇလႆႈၼၼ်ႉၼႃႇ။ ပေႃးမိူဝ်းၼႃႈမႃး ပေႃးႁဝ်းလႆႈႁဵၼ်းမႃးၵေႃႈ ဢၼ်ၼႆႉမၼ်းၽိတ်းဢိူဝ်ႈ ဢၼ်ၼႆႉထုၵ်ႇဢိူဝ်ႈၼႆ ႁဝ်းတေႁူႉၼၼ်ႉၼႃႇ။ ပိူၼ်ႈမႃးၼႆႉ ႁဝ်းဢမ်ႇႁူႉလႃႈ၊ ႁဝ်းႁၼ်ဢၼ်ၽိတ်းပဵၼ်ထုၵ်ႇပဵၼ်ၸႂ်ႈ၊ ဢၼ်ၸႂ်ႈသမ်ႉႁၢင်ႈၽိတ်းၼႆ။ ၵူႈပွၵ်ႈႁဝ်းယုမ်ႇၸိူင်ႉၼႆမႃးၵေႃႈမီးၼႃႇ။ ၵွပ်ႈပိူဝ်ႈႁဝ်းဢမ်ႇႁဵၼ်းႁူႉၼႃႇ၊ ပေႃးပိူၼ်ႈဝႃႈႁိုဝ် ႁဝ်းဝႃႈၼၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ၵၢၼ်ႁဵၼ်းႁူႉၵေႃႈ မၼ်းဢမ်ႇယၢပ်ႇသင် မိူဝ်ႈလဵဝ်မၼ်းငၢႆႈၼႃႇ၊ မၼ်းငၢႆႈ။ ႁဝ်းဢုပ်ႇၵၼ်ၸိူင်ႉၼႆၵေႃႈ မၼ်းငၢႆႈ၊ ယၢၵ်ႈထိုင်ၵၼ်လႄႈၵေႃႈ မၼ်းငၢႆႈ။ ၵူၺ်းၼႃႇ ၶႂ်ႈႁႂ်ႈ ပီႈၼွင်ႉႁဝ်းၶဝ် ပေႃးလႆႈထွမ်ႇမႃး ၽူႈမီးဢႃႇၼႃႇ မီးဢႃႇၼႃႇ ၽႂ်ၵေႃႈယဝ်ႉဝႃႈ ႁဝ်းလူဝ်ႇပွင်ႇၸႂ်ဝႃႈ ယူႇတီႈၼႆႈ ၵဝ်တေၵမ်ႉထႅမ်လႆႈၸိုင် တႆးၼႆႉ ႁဝ်းၼႆႉ တေလႆႈ ၼႂ်းမိူင်းႁဝ်းၼႆႉ လွင်ႈႁႂ်ႈပေႃးၵတ်းယဵၼ်ၶျၢမ်းသႃႇ ႁႂ်ႈမၼ်းပေႃးလီ ႁႂ်ႈမၼ်းပေႃးႁူႉၼႆ ႁဝ်းတေလႆႈႁဵတ်းႁိုဝ် ႁဝ်းတေလႆႈမီး တေႁဵတ်းၼႃႇမၼ်း လၢႆပုင်းၼႆႉ မၼ်းတေလႆႈမီးငႃး ငႃးၼႆႉၵေႃႈ ပဵၼ်မိုၼ်ႇမိုၼ်ႇ ပဵၼ်သႅၼ်သႅၼ် ပဵၼ်လၢႆလၢၼ်ႉမဵတ်ႉၼႆႉၵေႃႈ တေပဵၼ်မဵတ်ႉၼိူဝ်တႃႇၼႂ်းၼမ်ႉမၼ်းၼႆႉၼႃႇ။ ႁဝ်းလူဝ်ႇႁႂ်ႈပဵၼ်ၸိူင်ႉၼၼ်ၼႃႇၼႃႇ။ ပေႃးၵူၼ်းပႂ်ႉတူၺ်းၵၼ် ၸိူင်ႉၶႃႈပူၼ်ႉမႃးၼႆႉ လႆႈမႃး မၼ်းၸႂ်ႈၶွင်ႁဝ်း မၼ်းၵႆတူဝ်ႁဝ်းၼႃႇၼႆၼႆႉ ႁဝ်းယႃႇဝႃႈၸိူင်ႉၼၼ်ၼႃႇ။ ႁဝ်းသႄႉလၢႆမိုဝ်း ၽႅၼ်ႇလိၼ်တိင်ႇတႆးႁဝ်းၼႆႉ ၼႃႇ ပူႇမွၼ်ႇၼၢႆးယႃႈႁဝ်း ၸဝ်ႈႁေႃၶမ်းႁေႃသႅင်ႁဝ်း ႁဵတ်းမႃးဝႆႉပၼ် ႁႃတီႈဝႆႉပၼ် ၶႅမ်ႉဝႃႈ ၶႅမ်ႉဝႃႈ မိူင်းတႆးၼႆႉ ႁဝ်းမႃးမိူဝ်ႈပၢၼ် ၶၢဝ်းတၢင်းပၢၵ်ႇပီမႃးၼႆႉ ႁဝ်းႁဵတ်းလႆႈသုမ်းၼႆႉ မၼ်းၸႂ်ႈလၢႆးႁဵတ်းဢႃႈၼႃႇ။ တိုဝ်ႉတၢင်းႁဝ်းထိုင်မႃး မိူဝ်ႈလဵဝ်ၼႆႉ ႁဝ်းလူဝ်ႇၶိုၼ်းၸပ်းမိုဝ်းၵၼ် ဝၢႆႇၼႃႈၸူးၵၼ် ဢုပ်ႇၵၼ်လၢႆးလီ ႁႄႉႁူဝ်မႆႉႁူဝ်မိုဝ်းၵၼ် ၵွပ်ႈႁဵတ်းၼၼ်ၵေႃႈ ပေႃးပွႆႇဝႆႉၼင်ႇ ပၵ်းၵဝ်ႇပိူင်ၵဝ်ႇ ႁႄႉၸဝ်ႈဢႃႇၼႃႇၵေႃႈ ဝႆႉၼင်ႇဝႃႈ ပေႃးၵဝ်လႆႈယူႇၸိူင်ႉၼၼ်ၵေႃႈ ယူႇၼႆၵေႃႈ ပေႃး လွင်ႈတႃႇၵိၼ်တႃႇယမ်ႉၼၼ်ႉၼႃႇ ႁိူၼ်းတႃႇယေးၵေႃႈ ပဵၼ်သုၵ်ႈတဵမ်ထူၼ်ႈၼႃႇ။ တီႈယူႇတီႈသဝ်းလႄႈ ၵႃႈၼၼ်ႉၵေႃႈမီး ၵႃႈၼႆႉၵေႃႈမီး ဢၼ်ၼႆႉတႄႉ မွၵ်ႈယႂ်ႇဝႃႈ မွၵ်ႈၵႃႈၼၼ်ႉၵေႃႈ ႁႂ်ႈမၼ်းလႆႈ ၸိူင်ႉၼၼ်ၼႃႇ။ ႁဝ်းတွင်ႈၸႂ်ႉလၢႆဝၢၼ်ႈလၢႆမိူင်း ၸႂ်ႉလၢႆၽႅၼ်ႇလိၼ်ႁဝ်း လူဝ်ႇဢွၼ်ၵွပ်ႇၵူႈ ၵေႃႈႁဵတ်းၸိူင်ႉပိူၼ်ႈႁဵတ်းၼၼ်ႉၼႃႇ ပိူၼ်ႈဢွၼ်ၵၼ်ႁဵတ်းၼႆ ဝၢၼ်ႈဝၢၼ်ႈမိူင်းမိူင်း ဝၢၼ်ႈမိူင်းလႂ်မိူင်းလႂ် ပိူၼ်ႈၶိုင်ၸိူဝ်ႉၶိူဝ်း ပိူၼ်ႈမၼ်းဝႃႈ ဝၼ်းၶိုၼ်းၶိုၼ်းၼႆ ပိူၼ်ႈႁဵတ်း ႁဝ်းၵေႃႈလူဝ်ႇႁဵတ်း ႁဝ်းၵေႃႈလူဝ်ႇၶိုင်ၼၼ်ႉၼႃႇ။ ႁဝ်းလႆႈပဵၼ်ၸဝ်ႈၶွင်ၽႅၼ်ႇလိၼ်ဝႃႈ ႁဝ်းမီးမိူင်းၶွင်ႁဝ်းၼႆ မီးရတ်ႉၶွင်ႁဝ်းၼႆ မီးပီႇၼႄႇၶွင်ႁဝ်းၼႆ ႁဝ်းတေပွႆႇမႃးတီႈမႃးတွမ်မႃးသုၵ်ႉမႃးၵဝ်း ၸိူဝ်းၼႆႉ မၼ်းၸႂ်ႈလၢႆးလႄႈ ၼႆႉ ႁဝ်းၵေႃႈလူဝ်ႇလႆႈၽွမ်ႉၵၼ် ၵူႈတီႈၵူႈတၢင်းၼၼ်ႉၼႃႇ။ ပေႃးႁဝ်းၽွမ်ႉၵၼ်ၵႂႃႇ ၵူႈတီႈၵူႈတၢင်း ပေႃးထွင်ႇပေႃးတူၵ်း ပေႃးၸတ်း ပေႃးဢွၵ်ႇပွင်ႇၸႂ် လွင်ႈမၢႆမီႈ ဢုပတေႇ လွင်ႈဢုပ်ႉပိူင်ႇၵၼ် လွင်ႈၵူႈၸိူဝ်ႉၵူႈမဵဝ်းၼႆႉတႄႉ ပေႃးပဵၼ်မႃးၸိူင်ႉၼၼ်တႄႉ မၼ်းတွင်းႁႅင်း မၼ်းၵေႃႈတေပဵၼ်ၵႂႃႇၸွမ်းမၼ်းလၢႆးလီၵူၺ်းၼႃႇ မၼ်းလၢႆးလီၵူၺ်း။ မိူင်းလႂ်ၵေႃႈယဝ်ႉ ၶႃႈမႃးၸၢဝ်းၶိူဝ်းၼႆႉ မၼ်းတေဝႃႈမီးၶိူဝ်းလဵဝ်ႁေလႄႈ ပဵၼ်မိူင်းႁင်းၵူၺ်းမၼ်းၼႃႇ မၼ်းမီးၼမ်ၼႃႇ။ မိူၼ်ၸိူင်ႉၶႃႈဝႃႈၼၼ်ႉ ဢိၼ်ႇတူဝ်ႇၼီးသျႃးၼႆႉ မီး 700 ပၢႆၼႆႉ ဢၢႆႈၸၢဝ်းၶိူဝ်းၼႆႉ ၽႃႇသႃႇၼႆႉၼႃႇ ၵႂၢမ်းလၢတ်ႈမိူၼ်ၵၼ် ပဵၼ်မဵဝ်းမဵဝ်းၼႆႉ မီး 700 ပၢႆ။ ဢၼ်ၼမ်လိူဝ်ပိူၼ်ႈသုတ်းၼႆႉ သမ်ႉပဵၼ် ပႃႇပူဝ်ႇၼိဝ်းၵီႇၼီႇၼႆႉ ဢၼ်ၼၼ်ႉမီး 800 ပၢႆဢၼ်ၼၼ်ႉ ပႃႇပူဝ်ႇၼိဝ်းၵီႇၼီႇၼၼ်ႉၼႃႇ ၼၼ်ႉၼႃႇ မိူင်းႁဝ်းၼႆႉ မၼ်းမီးၽႃႇသႃႇၵၼ်ၵေႃႈ မီးၶႃႈဝႆႉ သမ်ႉတေမႃးၶတ်းၵၼ် တေမႃးၶဝ်ႈၵၼ် သမ်ႉတေယူႇယွမ်းဝႃႈ ၵဝ်ၶႂ်ႈလႆႈတီႈၼႆႈ ၵဝ်တေပဵၼ်မိူင်းၶဝ်ၼႆ ပေႃးလၢတ်ႈၵႂၢမ်းမဵဝ်းၵေႃႈ သမ်ႉမႃးတေႁဵတ်းမိူင်းမဵဝ်းၼႆ မၼ်းလႆႈလႃႈ သုၵ်ႉမူတ်းဢႃႈၼႃႇ မၼ်းတေလႆႈလႃႈ။ ၵွပ်ႈပိူဝ်ႈၼၼ် ႁဝ်းၵေႃႈလူဝ်ႇႁူႉၼႃႇ ၸိူင်ႉၼႆ မၼ်းလူဝ်ႇႁူမ်ႈၵၼ်ယူႇ ႁႂ်ႈမၼ်းၽဵင်ႇပဵင်းၸိူင်ႉႁိုဝ်ၼႆ ႁဝ်းလူဝ်ႇႁူႉလွင်ႈၽဵင်ႇပဵင်းၸိူင်ႉႁိုဝ် ႁဝ်းလူဝ်ႇလႆႈၸိူင်ႉႁိုဝ် ႁဝ်းလူဝ်ႇႁူႉလွင်ႈၼႆႉၵူၺ်း။ မၼ်းမူတ်းၵၢပ်ႈမၼ်းဢဝ် တီႈဝႃႈ ႁဝ်းၼႆႉၵေႃႈ ႁဝ်းမီးၵႂၢမ်းလၢတ်ႈမဵဝ်းလူး ႁႂ်ႈႁဝ်းပဵၼ်မိူင်းႁဝ်း ဢုပ်ႉပိူင်ႇႁင်းၵူၺ်းႁဝ်းၼႆႉ မၼ်းၵူၼ်းၵႃႈမႃး။ တူၺ်းလႄႈ မိူင်းဢမေႇရိၵၢၼ်ႇ ၶဝ်တီႈဢၼ်ပိူၼ်ႈတေလိူၵ်ႈတင်ႈ ၼႂ်းဝၼ်းထီႉ 5 ၼႂ်း 11 လိူၼ်ၼႆႉ ၶႃႇမလႃႇ ႁႄႇရိတ်ႉၼႆႉ ၼၢႆးၵူၼ်းယိင်းၼႆႉ မႄႈမၼ်းပဵၼ်ၵူၼ်းဢိၼ်းတီးယႃးၼၼ်ႉ ၵူၼ်းဢိၼ်းတီးယႃးၼႆႉၼႃႇ ပေႃႈမၼ်းသမ်ႉပဵၼ်ၸၢဝ်းမႄႇရိၵႃႇဝႃႈၼၼ်ႉ မိူင်းၸၢဝ်းမႄႇရိၵႃႇၼႆႉၼႃႇ ပေႃႈမၼ်းၼႃႇ မႄႈမၼ်းပဵၼ်ဢိၼ်းတီးယႃးၼႆႉ သမ်ႉတေ သမ်ႉၵႂႃႇပဵၼ်ၵူၼ်းဢမေႇရိၵၢၼ်ႇႁႂ်ႈလႄႈ သမ်ႉတေၵႂႃႇလိူၵ်ႈတင်ႈ တမ်ႇမတႃႇဢမေႇရိၵၢၼ်ႇ ၼႂ်းဝၼ်းထီႉ 5 ၼႆႉ သမ်ႉလႅပ်ႈတေလႆႈဢႃႈၼႆႉ သမ်ႉလႅပ်ႈတေလႆႈဢႃႈၼႆႉ ၼၼ်ႉၼႃႇ ပိူၼ်ႈဢဝ်ၸၢဝ်းၶိူဝ်းဝႃႈ ပိူၼ်ႈဢဝ်လွင်ႈၽဵင်ႇပဵင်းႁေဝႃႈ သူၼ်လႆႈႁေဝႃႈ မိူၼ်ၼင်ႇဢင်းၵိတ်ႉၵေႃႈ မိူဝ်ႈပူၼ်ႉမႃး ဝုၼ်ႇၵျီးၸူဝ်ႇၵမ်ႈပူၼ်ႉၼႆႉ ယင်းဝႃႈ သုၼိၵ်ႉ သုၼိၵ်ႉၼႆႉ ဢၼ်ၼၼ်ႉၵေႃႈပဵၼ်ဢိၼ်းတီးယႃးၼၼ်ႉ ပေႃႈမႄႈဢိၼ်းတီးယႃး ၸိူဝ်ႉၶိူဝ်းဢိၼ်းတီးယႃးၼႆႉ လႄႈၵေႃႈပဵၼ် ဝုၼ်ႇၵျီးၸူဝ်ႇၶွင်ဢင်းၵိတ်ႉၼၼ်ႉ မိူဝ်ႈပူၼ်ႉမႃး ပီၵၢႆၼႆႉၵေႃႈ ယင်းဢမ်ႇထိုင်ပီယူႇၼၼ်ႉ ဢၼ်ပူၼ်ႉၵႂႃႇၼႆႉ ၼၼ်ႉၼႃႇ ပိူၼ်ႈဢဝ်ၸိူဝ်ႉၶိူဝ်း ပိူၼ်ႈဢဝ်ၸိူဝ်ႉၶိူဝ်းၸိူဝ်းၼၼ်ႉဝႃႈ ပိူၼ်ႈဢဝ်လွင်ႈၽဵင်ႇပဵင်းႁေ မၢႆမီႈ ဢုပ်ႉပိူင်ႇပိုင်းမိူင်း ဢၼ်မီးယူႇ ၼႂ်းမိူဝ်ႈလဵဝ်ၼႆႉ ဢုပ်ႉပိူင်ႇၸိူဝ်းၼႆႉၼႆႉ တေလႆႈၽဵင်ႇပဵင်းၵၼ်။ ပဵၼ်ၽႂ်ၵေႃႈယဝ်ႉ မိူင်းတႆးၵေႃႈ ပေႃးဝႃႈႁဝ်းယူႇႁူမ်ႈၵၼ် ပၵ်းပိူင်လၢႆးတီႇမူဝ်ႇၶရေႇသီႇ မၢႆမီႈဢၼ်လဵဝ်ၵၼ်ၼႆ ပဵၼ်ၵူၼ်းလူင်လႆႈမူတ်းဢႃႈ ပဵၼ်ၵူၼ်းလူင်လႆႈမူတ်းဢႃႈ ပဵၼ်ပလွင်ၵေႃႈယဝ်ႉဢႃႈ ပဵၼ်ၵူဝ်းၵၢင်ႉၵေႃႈယဝ်ႉဢႃႈ ပဵၼ်ပဢူဝ်းၵေႃႈ ပဵၼ်သင်ၵေႃႈယဝ်ႉဢႃႈ ပဵၼ်ယၢင်းၵေႃႈ ပဵၼ်သင်ၵေႃႈယဝ်ႉ ဢၼ်ယူႇၼႂ်းမိူင်းတႆးၼၼ်ႉ ပေႃးသိတ်ႉထိပဵင်းၵၼ်ၼႆ ပဵၼ်တမ်ႇမတႃႇလႆႈ ပဵၼ်ဢီႈသင်လႆႈ ပဵၼ်ၵူၼ်းလူင်လႆႈ ပဵၼ်တႅၼ်းၽွင်းလႆႈ ပဵၼ်ဢီႈသင်ၼႆ ဢၼ်ၼၼ်ႉမၼ်းၽဵင်ႇပဵင်းၵၼ်ၼႃႇၼႆ။ ပေႃးၽဵင်ႇပဵင်းၸိူင်ႉၼႆၵေႃႈ ႁဝ်းယူႇငၢႆႈသဝ်းလူမ်ၵေႃႈ လူဝ်ႇႁဵတ်းၵိၼ်ႁႃၵိၼ် ၵႃႉၶၢႆတေႃႇၼွၵ်ႈဝၢၼ်ႈၼွၵ်ႈမိူင်းႁေ ၼႆမၼ်းလီၼႃႇႁိုဝ်ၼႃႇၼႆ။ ၵူၼ်းမိူင်းၵေႃႈ ႁူႉလွင်ႈယူႇလွင်ႈၵိၼ် လွင်ႈမၢႆမီႈပၵ်းပိူင်ႁဝ်း လွင်ႈၵမ်ႇၽႃႇပဵၼ်ႁိုဝ် ပိူၼ်ႈၵေႃႈႁဵတ်းႁႂ်ႈမၼ်းမူၼ်ႈလႅင်းၶိုၼ်ႈယႂ်ႇၵူႈဝၼ်းၵူႈဝၼ်း ႁဝ်းၵေႃႈလူဝ်ႇႁဵတ်းႁႂ်ႈၶိုၼ်ႈယႂ်ႇၵူႈဝၼ်းၵူႈဝၼ်း လူဝ်ႇၵႃႉလူဝ်ႇၶၢႆယူႇၼႆ ႁဝ်းၵေႃႈလူဝ်ႇႁဵတ်းၵႂႃႇၸွမ်းၸိူင်ႉဢၼ်ပိူၼ်ႈႁဵတ်း ဢၼ်ပိူၼ်ႈၶိုၼ်ႈယႂ်ႇၸိူင်ႉၼၼ်ၼႃႇၼႃႇ။ မိူဝ်ႈလဵဝ်ၼႆႉ ဢၼ်ၼွင်တႃႉၼႆႉၵေႃႈ ဢၼ်ပီႈၼွင်ႉတႆးႁဝ်းၼႆႉလႄႈ ဢၼ်ၵႂႃႇႁႃယဵၼ်းပဵၼ်ပိူၼ်ႈတိင်ႇတိင်ႇယဝ်ႉလႄႈ ဢဝ်ၸႂ်သႂ်ႇလွင်ႈၵၢၼ်ဝၢၼ်ႈၵၢၼ်မိူင်းႁေၵေႃႈ ယူႇၵႂႃႇမွၵ်ႈႁႃၵိၼ်လႆႈယဝ်ႉ။ ၵမ်ႈၽွင်ႈၵေႃႈ ႁႃၵိၼ်ယူႇၸိူင်ႉၼႆယဝ်ႉ ယူႇၸိူင်ႉၼႆ ၽႂ်ၵေႃႈပဵၼ်ပဵၼ်ၼႃႇ ၽႂ်ပဵၼ်ၶုၼ်ႁဝ်းပဵၼ်ၶႃႈယဝ်ႉ ၸင်ႇဝႃႈၼႃႇ။ တင်းတင်းတီႈၸဝ်ႈၵဝ်ႇၵေႃႈ မီးတၢင်းႁူႉဝႆႉ ယၢၵ်ႈၽိတ်းယၢၵ်ႈထုၵ်ႇလႆႈဝႆႉ ၵမ်ႉထႅမ်လႆႈၵေႃႈ ႁဵတ်းဢၼ်ၼႆႉ သမ်ႉပၼ်လွင်ႈလမ်ႇလွင်ႈႁေၼၼ်ႉၼႃႇၼႃႇ သမ်ႉလႆႈယူႇၵႂႃႇႁဵတ်းဢၼ်ၼႆႉၵေႃႈ သမ်ႉပွႆႇၵူၼ်းၵိုတ်းတၢင်းလင် ယူႇၵႂႃႇၸိူင်ႉၼၼ်ၼၼ်ႉၼႃႇ ပဵၼ်ၼႆၵေႃႈယဝ်ႉၼႆၼၼ်ႉၼႃႇ။ ၼၼ်ႉၼႃႇ ၶၢဝ်းတၢင်းၵေႃႈ 30 မိၼိတ်ႉပၢႆယဝ်ႉၼႃႇ။ ပေႃးၵဵဝ်ႇၵပ်းလွင်ႈၼႆႉတႄႉ မၼ်းလူဝ်ႇမႃးၶႂ်ႈဢုပ်ႇလွင်ႈ ဢိတ်ႇသရေးထႅင်ႈပွၵ်ႈၵမ်းဢႃႈ။ ဢိတ်ႇသရေးၼႆႉ ၶဝ်ဢမ်ႇမီးမိူင်းလူး ၵူႈပွၵ်ႈၼႆႉ ၶဝ်ၵေႃႈယူႇမိူင်း မိူင်းၵေႃႈယူႇတၢင်းယူးရူပ်ႉႁႃႉ ၵေႃႈယူႇတၢင်းဢႅပ်ႉၾရိၵႃး ဢေႃႉသတြေးလီးယႃးၼႆႉ ၶိုၼ်းၸူႉၸူႉၵၼ်ၼႆၵေႃႈ ႁဵတ်းပဵၼ်ၵုမ်ႇသႆႈဢေႃးၼိတ်ႉမႃးၼၼ်ႉ။ ဢၼ်ၼႆႉတေလႆႈၶုၺ်းဢုပ်ႇၵၼ်ထႅင်ႈဝၼ်းၼႃႇ လွင်ႈၼႆႉၼႃႇ။ ယူႇတီႈမီးမိူင်းႁေလႄႈ သမ်ႉၶိုၼ်း မီးမိူင်းၶိုၼ်ႈမႃး သမ်ႉၶိုၼ်းပဵၼ်ၵႄႈၶႅၼ်ႇ လွင်ႈတိုၵ်း လွင်ႈမၢၵ်ႇ လွင်ႈၵူႈၸိူဝ်ႉၵူႈမဵဝ်း တႄႉၼႃႇ ဢၼ်ပဵၼ်ၸုၵ်းသၢဝ် ၼႂ်းတၢင်းဝၼ်းဢွၵ်ႇၵၢင် မိူဝ်ႈလဵဝ်ၼႆႉၼႃႇ။ ၼႆႉ ထႅင်ႈဢိတ်းၵေႃႈ မႃးဢုပ်ႇၵၼ် တင်းတီႈမီးမိူင်းႁေ ပိူၼ်ႈၵေႃႈယူႇ ၵူႈဝၢၼ်ႈၵူႈမိူင်းႁေ တၢင်းယူးရူပ်ႉၸိူဝ်းၼႆႉ ၶိုၼ်းမႃးၸူႉၵၼ်ၼႆ ၶိုၼ်းမႃးႁိမ်ဢဝ်မိူင်း တၢင်းပႃႇလႅတ်ႉသတၢႆးၼႆႉ ၶိုၼ်းၼႆႉၼႆႉ ထႅင်ႈဢိတ်း ႁဝ်းၵေႃႈလႆႈမႃးဢုပ်ႇၵၼ်ၵႂႃႇ။ ႁဝ်းၵေႃႈယႃႇပေ ႁႂ်ႈလႆႈၽိတ်းၶွင်ဢိတ်ႇသရေးၼႆႉ ဢိတ်းၵႂႃႇ ထႆးၵေႃႈမႃး ၶႃႈ ဝၼ်းၼႆႉၵေႃႈ ယင်းၸူပ်းၵၼ်ၼႆၵေႃႈ ၼႆၶိုၼ်းမႃးတေၵၼ်ထႅင်ႈၶႃႈ။ 30 မိၼိတ်ႉပၢႆယဝ်ႉၶႃႈ။ ဢေႃႈၶႃႈ။